မႂ်ႇသုင် ပီႈၼွင်ႉႁဝ်း ယၢမ်းၵၢင်ၼႂ် လႃႈလႃႈ ဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးသႂ်ႇ ဝၼ်းထီႉ 7 လိူၼ်ထူၼ်ႈ 4 2025 ၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 20 ၼႃးထီးၶႃႈၼေႃႈ၊ 20 မိၼိတ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶႃႈ ၵဵဝ်ႇၵပ်းလွင်ႈ ႁဝ်းႁႃးပီႈၼွင်ႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းႁဝ်းၼၼ်ႉၶႃႈၼႃႇ။ ပေႃးဝႃႈမႃးတူၺ်းဝၼ်းမိူဝ်ႈၼႆႉၼႆၸိုင် မၼ်းလီၼႅင်ႇၸႂ် ၸွမ်းတႆးႁဝ်းတႄႉတႄႉၼၼ်ႉၶႃႈၼေႃႈ။ ၼႅင်ႇၸႂ်လွင်ႈသင်လႃႇၼႆၸိုင် ၼႅင်ႇၸႂ်ၸွမ်းလွင်ႈတႆးႁဝ်း ၵဵဝ်ႇၵပ်းလွင်ႈ ႁဝ်းႁႃးပီႈၼွင်ႉဝၼ်းမိူဝ်ႈၼႆႉ ၼႂ်းတၢင်းၸၢဝ်းၶိူဝ်းပီႈၼွင်ႉၼႂ်းမိူင်းတႆးဝၼ်းမိူဝ်ႈၼႆႉၶႃႈၼႃႇ။ ၸၢဝ်းၶိူဝ်းပီႈၼွင်ႉၼႂ်းမိူင်းတႆးဝၼ်းမိူဝ်ႈၼႆႉၼႆၸိုင် ပိူၼ်ႈၶတ်းၸႂ်ႁွမ်ႁႅင်းသိုၵ်း ၸူႉႁႅင်းသိုၵ်း၊ ပိူၼ်ႈၶတ်းၸႂ်ႁွမ်ႁႅင်းငိုၼ်း ၸူႉႁႅင်းငိုၼ်း၊ ပိူၼ်ႈၶတ်းၸႂ်ႁွမ်ႁႅင်းၵွင်ႈ ၸူႉႁႅင်းၵွင်ႈ၊ ၶတ်းၸႂ်ႁွမ်ငိုၼ်း ၸူႉႁႅင်းငိုၼ်း တွၼ်ႈတႃႇပူၵ်းပွင်ၸိူဝ်ႉၶိူဝ်းပိူၼ်ႈၵႂႃႇတၢင်းၼႃႈ။ တွၼ်ႈတႃႇတေသၢင်ႈဢဵၼ်ႁႅင်းတပ်ႉသိုၵ်း ၵႅတ်ႇၶႄၼႃႈတီႈၼႃႈလိၼ် ၸိူဝ်ႉၶိူဝ်းပိူၼ်ႈၵႂႃႇတၢင်းၼႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉၼႆႉ လၢတ်ႈဢမ်ႇလႆႈဝႃႈဢမ်ႇလႆႈ၊ လွင်ႈႁဵတ်းပွႆးလမ်းၼႆႉ ႁဝ်းဝႃႈၵၼ်ဢမ်ႇလႆႈ လၢတ်ႈၵၼ်ဢမ်ႇလႆႈ တႆးႁဝ်းၼႆႉၼႆႉ ဝၼ်းမိူဝ်ႈၼႆႉ ၼႃႈတီႈတင်းလၢႆတင်းလၢႆ မိူင်းတႆးၵေႃႈ ပိူၼ်ႈၵေႃႈၶႂ်ႈလႆႈၵူႈၽၢႆႇၵူႈတၢင်း၊ ပိူၼ်ႈၶႂ်ႈလႆႈၵူႈၵူႈတၢင်း။ မီးတႆးၶႃႈၵူၺ်း သမ်ႉဝႃႈ ဝၢၼ်ႈမိူင်းတႆး ဝၢၼ်ႈမိူင်းတႆး ႁဝ်းဢမ်ႇႁဵတ်းသင်၊ ဝၼ်းမိူဝ်ႈၼႆႉ ၶႃႈၵုမ်ႇမဝ်းမိင်းၸွမ်းလွင်ႈပွႆးၵူၺ်း။ မီးငိုၼ်းမႃးၵေႃႈ ဢမ်ႇၸူႉႁႅင်းငိုၼ်း၊ မီးၵူၼ်းမႃးၵေႃႈ ဢမ်ႇၸူႉႁႅင်းၵူၼ်း ဢွၼ်ၵူၼ်းပၢႆႈ ပႅတ်ႈဝၢၼ်ႈပဵၼ်မိူင်း။ မီးသိုၵ်းၼႆၵေႃႈ ဢမ်ႇမေႃပွင်ႇၸႂ်ၵၼ် ဢမ်ႇပဵၼ်ဢၼ်လဵဝ်ၵၼ်လႆႈ။ ၵဝ်မႃး ၵဝ် ၶဝ်ပဵၼ်ၸႂ်တၢင်းသၢႆႉ ပဵၼ်ၸႂ်တၢင်းၶႂႃ ပၼ်ႁႅင်းၵၼ် မၢင်ၵၼ် တိုၵ်းၵၼ် ယိုဝ်းၵၼ်ႁေၼႆႉ ၵူႈဝၼ်းၵူႈဝၼ်းၼႆႉၼႆႉ ၶဝ်သုမ်းယဝ်ႉသုမ်းထႅင်ႈ သုမ်းသုမ်းထႅင်ႈ။ ဝူၼ်ႉဢဝ်ဝူၼ်ႉမႃးၵေႃႈ လီၶေႃးၶူမ်ၸွမ်းတႆးႁဝ်း ယၢမ်းမိူဝ်ႈလဵဝ်ၼႃႇ။ ပေႃးမႃးတူၺ်းၼႂ်းပၢင်ပွႆးတႄႉ ဢဝ်တီႈတႆးၼႂ်းဝၢၼ်ႈမိူင်းၵတ်းယဵၼ်ၼႃႇ။ တႄႇပေႃးဝႃႈ ဝၢႆးသေဢွၵ်ႇမႃးၼႂ်းပၢင်ပွႆးၼၼ်ႉၼႆႉ ၵႂႃႇတၢင်းလႂ်ၼႆႉ ပိူၼ်ႈပေႉၵိၼ်ၼေႃႈ။ ၵႂႃႇၼႃႈတီႈတၢင်းလႂ်ၵေႃႈ ပဵၼ်ၼႃႈတီႈပိူၼ်ႈၵေႃႈ ပႅတ်ႈသဵင်ႈ။ ပေႃးၵႂႃႇၼႂ်းပွႆးၼႂ်းလမ်းတႄႉ ပေႃးတၼ်းဝႃႈ မိူင်းတႆးၼႆႉ ႁဝ်းၵုမ်းလုမ်းလုမ်းမႃးဝႃႈ ပေႃးဝၢႆးပွႆးယဝ်ႉၼႆႉ မႃတူဝ်ၵေႃႈဢမ်ႇတၼ်း၊ ဝၢႆးပွႆးယဝ်ႉၼႆႉ ႁဝ်းၼႆႉ ၵႂႃႇတၢင်းလႂ်ၵေႃႈ ၸိူဝ်ႉၶိူဝ်းတႆးႁဝ်းၼႆႉ ၵႂႃႇၼႃႈတီႈလႂ်ၵေႃႈ ပဵၼ်ၼႃႈတီႈပိူၼ်ႈၵေႃႈ ပဵၼ်မူတ်း တင်းတင်းတီႈပဵၼ်မိူင်းတႆးႁဝ်း။ ၼႆၵေႃႈ တႆးၵေႃႈ ဢမ်ႇမေႃပွင်ႇၸႂ်ၵၼ်၊ လၢတ်ႈၵၼ်ၵေႃႈဢမ်ႇလႆႈ၊ ႁၢမ်ႈၵၼ်ၵေႃႈဢမ်ႇလႆႈ၊ သဵင်ႈၵေႃႈဢမ်ႇလႆႈ။ ငိုၼ်းဢၼ်ႁူဝ်ပၢၵ်ႇႁူဝ်ႁဵင်သႅၼ်မၼ်းၵေႃႈ ႁဵတ်းပွႆးၵိၼ်လႆႈၸႂ်သဵင်ႈ။ ဝၢႆးပွႆးယဝ်ႉၵေႃႈ မႃတူဝ်ၵေႃႈဢမ်ႇတၼ်း၊ ၵႂႃႇတၢင်းလႂ်ၵေႃႈ ပိူၼ်ႈၵေႃႈဢမ်ႇဝႆႉႁဝ်းမႃးပဵၼ်ၵူၼ်း။ ၵႂႃႇၼႃႈတီႈတၢင်းလႂ်ၵေႃႈ ပေႃးပဵၼ်ၼႃႈတီႈၵဝ်ႈၵၢင်ႉၵေႃႈ ပိူၼ်ႈဝႃႈ သူပဵၼ်ၵူၼ်းတၢင်းလႂ်၊ တင်းတင်းပဵၼ်မိူင်းတႆးႁဝ်းတႄႉတႄႉ။ ၵႂႃႇၼႃႈတီႈလွႆၼႆၵေႃႈ ႁဝ်းၵေႃႈဢမ်ႇလႆႈမီးတိုဝ်ႉတၢင်း သူၺ်ႇသုၼ်ႇပဵၼ်သင်တႄႉတႄႉ။ ၵႂႃႇၼႃႈတီႈပဢူဝ်းၼႆၵေႃႈ ႁဝ်းၵေႃႈဢမ်ႇမီးတိုဝ်ႉတၢင်းသင် သူၺ်ႇသုၼ်ႇပဵၼ်သင်တႄႉတႄႉ။ ၸိူဝ်ႉၶိူဝ်းတႆးၼႆႉ ႁဝ်းတူၵ်းတႅမ်ႇထိုင်မွၵ်ႈၼႆႉ ႁဝ်းတမ်းပႆႇႁူႉတီႈပွင်ႇမၼ်း။ ႁဝ်းၵုမ်ႇယွင်ႈၵႂႃႇမႃး ၸွမ်းလွင်ႈပွႆးလွင်ႈလမ်းတိၵ်းတိၵ်း။ တီႈယူႇတီႈသွၼ်ႉႁူဝ်တႆးႁဝ်းၵေႃႈ ပေႃးတေဢမ်ႇမီးယဝ်ႉ ဝၼ်းမိူဝ်ႈၼႆႉ။ လၢတ်ႈၵၼ်ဝႃႈၵၼ်ၵေႃႈဢမ်ႇလႆႈ။ ပေႃးလၢတ်ႈၵၼ်ဝႃႈၵၼ် သမ်ႉဢဝ်ငိုၼ်းမႃးႁဵတ်းၼႄၼႆဝႃႈ။ ဢဝ်ငိုၼ်းမႃးၼႆ ပိူၼ်ႈႁဵတ်းပွႆးၼႆႉ ငိုၼ်းႁဝ်းလၢႆလၢႆၵေႃႈ ဢမ်ႇပႃးငိုၼ်းမႃးသေပျႃးဝႃႈ။ ငိုၼ်းၼႆႉ ဢမ်ႇပႃးငိုၼ်းႁဝ်းသေပျႃး ဝႆႉပေႃးတုၵ်ႉၶမႃးၼၼ်ႉ တႆးဢမ်ႇပႃးႁဝ်းပႃးသူ ပႃးႁဝ်းတင်းသူ ပႃးၵၼ်ၸွမ်းတင်းသဵင်ႈဢဝ် ပႃးတင်းမူတ်းဢႃႈ။ ပေႃးတုၵ်ႉၶမႃး ပိူၼ်ႈပေႉၵိၼ်မႃးၼႆ ပေႃးၶိုၼ်ႈၸိုဝ်ႈဝႃႈတႆးၼႆၸိုင် ႁဝ်းၼႆႉမၼ်းယွၼ်ႉထိုင်ဢူၵ်းမႃးႁူဝ်ၸႂ်ၵၼ် တင်းၽင်မၼ်းယဝ်ႉၼႃႇ။ ၼႆဝႃႈ ၸင်ႇၶဝ်ဝႃႈၼၼ်ႉၼႃႇ လွင်ႈတႆးႁဝ်းသွင်ၸုမ်းၼႆႉ ပေၽိတ်းၵၼ် ပေတိုၵ်းၵၼ် ပေယိုဝ်းၵၼ်ၼႃႇ ပေႁိမ်ၼႃႈတီႈၵၼ်တိၵ်းတိၵ်းယဝ်ႉ။ ၶူဝ်းၶဵဝ်ၽႅဝ်ၵၼ်လႄႈၵေႃႈ ယူႇၽႅဝ်ၵၼ်ၼၼ်ႉ၊ ၶူဝ်းလၢႆးၽႅဝ်ၵၼ်လႄႈ ယူႇၽႅဝ်ၵၼ်ၼၼ်ႉ ပေႁိမ်ၵၼ်တိၵ်းတိၵ်း။ ဢၼ်ႁဝ်းလူဝ်ႇလႆႈထူဝ်းသိုၵ်းၼႆႉ လူဝ်ႇလႆႈထူဝ်းသိုၵ်းၵႂႃႇတီႈၼႃႈတီႈ တီႈသိုၵ်းတႆး မၼ်းပႆႇႁွတ်ႈပႆႇထိုင်ၼႆ။ ၵူၺ်းၵႃႈ တႆးႁဝ်းၵမ်ႈၼမ်ၼမ်ၵေႃႈ ငိူဝ်ႈ ဢမ်ႇပွင်ႇၸႂ်လွင်ႈၼႆႉ။ မၼ်းပဵၼ်ၼႃႈတီႈၵဝ်ၼႃႇ ၼႃႈတီႈၵဝ်ၼႃႇ။ ဝႃႈတင်းသဵင်ႈမိူင်းတႆးတင်းသဵင်ႈၼႆႉ ၼႃႈတီႈၵဝ်တင်းမူတ်းယဝ်ႉဝႃႈ။ ၼႃႈတီႈၵဝ်ၼႆႉ ႁွတ်ႈၽႅဝ်တင်းမိူင်းၶႄႇဝႃႈ ၼႃႈတီႈၵဝ်ႁဝ်း။ ၼႃႈတီႈၵဝ် ႁွတ်ႈၽႅဝ်တင်းၸႄႈၶႅင်တႆးၶဝ် ႁွတ်ႈၽႅဝ်တင်း ပွတ်းႁူဝ်ၵဵဝ် တင်းမိူင်းၶၢင်ၵေႃႈ ပဵၼ်ၼႃႈတီႈၵဝ်တင်းမူတ်း ဝႃႈၼႃႈတီႈၵဝ်ၼၼ်ႉ။ တႄႇဝၼ်းမိူဝ်ႈၼႆႉ ၼႃႈတီႈၵဝ်ႁဝ်းၵေႃႈ မႃးၶႅၼ်း ၼႃႈတီႈၵဝ်ၵဝ် ၼႃႈတီႈၵဝ်မႃးတိၵ်းတိၵ်းၼႆႉ ႁဝ်းဢမ်ႇၸၢင်ႈၵႂႃႇတၢင်းလႂ်လႆႈ ဝၼ်းမိူဝ်ႈၼႆႉ ႁဝ်းၼင်ႇႁဝ်းထိုၵ်ႇၶေႃးၵၼ် ႁႅမ်ၵၼ်တၢႆပၼ်ပိူၼ်ႈတိၵ်းတိၵ်း။ ၵူႈမႃးၼႃႈတီႈၵဝ်ႁဝ်းၼႃႇ မိူင်းၵိုင်လႆႈၶႃႈ ၼႃႈတီႈၵဝ်ၼႃႇ ၼႃႈတီႈၵဝ်ႁဝ်းလၢႆလၢႆ ၼႃႈတီႈၵဝ်ၼၼ်ႉၼႃႇ။ မိူင်းတႆးၼႆႉ ႁဝ်းသုမ်းပၼ်ပိူၼ်ႈၵႂႃႇ မၼ်းၼမ်ၼႆဢေႃႈ၊ သုမ်းပၼ်ပိူၼ်ႈၵႂႃႇၼမ်ၼႆဢေႃႈ။ မၼ်းဢမ်ႇၸႂ်ႈဝႃႈ ႁဝ်းတႆးလူဝ်ႇတႆးသုမ်းပၼ်ၵၼ်ၵူၺ်း။ ႁဝ်းသုမ်းပၼ်ၵႂႃႇၼႂ်းမိူင်းၶႄႇၵေႃႈ ပဵၼ်ဢမ်ႇႁူႉလႆႈၵႃႈႁိုဝ်ဢေႃႈ၊ သုမ်းၵႂႃႇပၼ် ၼႂ်းမိူင်းၵလႃးၵေႃႈ ဢမ်ႇႁူႉၵႃႈႁိုဝ်ဢေႃႈ။ ၼႂ်းမိူင်းၶၢင် ၸႄႈၵႅင်းတႆးၵေႃႈ ပဵၼ်မိူင်းတႆးႁဝ်းဢေႃႈ၊ မၼ်းတလေးၵေႃႈ မိူင်းတႆးပဵၼ်ၶိုင်ႈဢေႃႈ။ ၵူႈပွၵ်ႈတႆး ယင်းဢုပ်ႉပိူင်ႇမိူင်းႁူမ်ႈတုမ်မၢၼ်ႈၵွၼ်ႇ ပေႃးဝႃႈၼႃႈတီႈၵဝ်ႇႁဝ်းၼၼ်ႉ။ တႄႇၼႆႉ ႁဝ်းၵုမ်ႇမႃးႁိမ်ၵၼ် ၸွမ်းမိူင်းၵိုင် ၸွမ်းမိူင်းၵိုင်ဢႃႈ ၸွမ်းမိူင်းၵိုင်ၶဝ် ၸၢင်ႈၵျွၵ်ႉၵူႇ ဢၢင်ႇတေႃးၶဝ် ၵုၼ်ပွၼ်သၼဵၼ်းၶဝ် လၢႆးၶႃႈ ႁဝ်းၵုမ်ႇမႃးႁိမ်ၵၼ်ၼႃႇ။ ႁဝ်းငိူဝ်ႈဢီႈသင်ၼႆ ႁဝ်းၵႂႃႇၺႃးၼမ်ႉဢီႈသင်ၶွင်ပိူၼ်ႈပႅတ်ႈဝႃႈႁႃႉ ပၼ်ႇတူင်ႇၵၼ်ၼႃႇ။ ၶူဝ်းၶဵဝ်လႆႈၵေႃႈ ပၼ်ၶူဝ်းၶဵဝ်ယူႇႁႅဝ်လႄႈ တေမႃးသုၵ်ႉသၵ်ႉၵၼ်ဢီႈသင်လႃႇ။ ဢၼ်ႁဝ်းလူဝ်ႇလႆႈထူဝ်းသိုၵ်းၼႆႉ ႁဝ်းလူဝ်ႇလႆႈဢိင်လင်ၵၼ် ပဵၼ်ၼႃႈၸူးၽူႈၶဵၼ်ၼႃႇ ဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ဢိင်ၽူႈၶဵၼ် ပဵၼ်ၼႃႈၸူးၵၼ် ထိုဝ်ၶေႃးၵၼ်ၼႆ တီႈၶႃႈ ဝၼ်းမိူဝ်ႈၼႆႉၼႃႇ။ ဢဝ်ဝၢၼ်ႈဢဝ်မိူင်းယင်းၵႂႃႇႁဵတ်းလူး လွင်ႈပွႆးလွင်ႈလမ်းၼႆႉ ၼႂ်းဝၢၼ်ႈမိူင်းႁဝ်းပဵၼ်ၸိူင်ႉၼႆ ႁဵတ်းပွႆးတိၵ်းတိၵ်း။ မိူင်းထႆးၵေႃႈႁဵတ်းယူႇတိၵ်းတိၵ်း ၼၼ်ႉယဝ်ႉဝႃႈ ပီႈၼွင်ႉတႆး မၼ်းပဵၼ်သင်ၵေႃႈဢမ်ႇႁူႉ ႁဵတ်းပွႆးၼႆႉ ႁဵတ်းပွႆးလိူဝ်တႆး ဢမ်ႇမီးသင်ထႅင်ႈဝႃႈ။ တူၺ်းလူး မိူင်းထႆးပိူၼ်ႈပဵၼ်မိူင်းၽႅၼ်ႇလိၼ်ဝႆ ပိူၼ်ႈပေႃးသုၵ်ႉသၵ်ႉၵၼ် ပေႃးပဵၼ်ၼၼ် ၶဝ်တိုၵ်ႉၵႂႃႇႁိမ်ႁဵတ်းပွႆးထႅင်ႈၼႃႇ။ မိူင်းတႆးၵေႃႈ ပဵၼ်ၽိုၼ်းပဵၼ်ၾႆး ၵူႈၽၢႆႇၵူႈတၢင်းၵေႃႈ တိုၵ်ႉႁဵတ်းပွႆးၼႃႇ။ ၼေႃႈ တႆးႁဝ်းၼႆႉ ၸၢင်ႈပဵၼ်ၸိူင်ႉၼႆၵႂႃႇပႅတ်ႈဝႃႈ။ ၶႃႈဢၢမ်းတႄႉ တႆးဢီႈသင်ၼႆႉ တႆးၸိူင်ႉၼႆၼႆႉ မၢင်ႁူဝ်ၵၼ်လႃႈ ၶၼ်ႁၼ်တႄႉ တႆးႁဝ်းၼႆႉ မီးတႃဢမ်ႇမေႃတူၺ်းပိူၼ်ႈ ပေႃးဝႃႈ တီႈတႄႉမၼ်း ၽူႈဢွၼ်ႁူဝ်တႆး ဢမ်ႇမေႃၶဝ်ႈႁႃၵၼ် တႆးႁဝ်းၼႆႉ ၵမ်ႈၼမ် ထုၵ်ႇမႅၼ်ႈၶႃႈ။ ၽူႈဢွၼ်ႁူဝ်တႆးၵေႃႈ ဢမ်ႇမေႃႁၢမ်ႈၵူၼ်းဝၢၼ်ႈၵူၼ်းမိူင်းသင် လွင်ႈပွႆးလွင်ႈလမ်းၵေႃႈ ႁႂ်ႈႁၢမ်ႈၽွင်ႈလူး။ ယဝ်ႉ မုၼ်ၸဝ်ႈၸၢင်ႉၵေႃႈ ႁေႃးတြႃးၵေႃႈ ႁေႃးတြႃး ၵဝ်းၵိၼ်ငိုၼ်းတၵႃႇလႆႈတီႈၵူၺ်း။ ပေႃးၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးၵွတ်ႇပေႃးၽၢၼ်ဝႃႈ ႁဵတ်းပွႆး ဢွၼ်တၵႃႇႁဵတ်းပွႆးတိၵ်းတိၵ်း။ ပေႃးၵွတ်ႇပေႃးၽၢၼ်မႃး ယူႇမိူင်းတႆး ဢမ်ႇလႆႈ ဢွၼ်ၵၼ်ပႆၵႂႃႇမိူင်းထႆး။ ယူႇမိူင်းႁဝ်းႁႃၵိၼ်ယၢပ်ႇၼႃႇ ႁဵတ်းသိုဝ်ႈလႄႈ ဢမ်ႇႁႃၵိၼ်ယၢပ်ႇလႃႇ မီးငိုၼ်းမႃးႁဵတ်းပွႆးတိၵ်းတိၵ်းလႄႈ မီးငိုၼ်းမႃးၵႂႃႇပွႆးတိၵ်းတိၵ်း မီးငိုၼ်းမႃးၵႂႃႇႁဵတ်းပွႆးတိၵ်းတိၵ်းလႄႈ ႁဵတ်းဢမ်ႇႁႃၵိၼ်ယၢပ်ႇလီ ဢဝ်ငိုၼ်းၵႃႈလႂ် ဢမ်ႇၸႂ်ႈၶႃႈ။ တေဢဝ်ငိုၼ်းၵႃႈလႂ်လႃႇ ပေႃးၽၢၼ်မႃး မီးငိုၼ်းသမ်ႉၵႂႃႇမိူင်းထႆး မီးငိုၼ်းသမ်ႉႁဵတ်းပွႆးတိၵ်းတိၵ်းၶႃႈၼႃႇ။ ၵူၼ်းလူင်လႄႈ မုၼ်ၸဝ်ႈၸၢင်ႉၵေႃႈ သမ်ႉၵဝ်းႁဵတ်းပွႆးတိၵ်းတိၵ်းၼႃႇ၊ ၵူၼ်းလူင်ၵေႃႈ ဢွၼ်ႁဵတ်းပွႆးတိၵ်းတိၵ်းၼႃႇ။ ပေႃးၽၢၼ်မႃး ၵွတ်ႇမႃး မီးငိုၼ်းသမ်ႉ ဢွၼ်ၵၼ်ပႆၵႂႃႇမိူင်းထႆး ပႆမိူင်းၼႃႇ။ ၼႆႉလႆႈပိူၼ်ႈတိုၵ်းၵၼ် ၼႆႉပိူၼ်ႈတိုၵ်းၵၼ် ၵူႈလၢႆးဢႃႈ၊ ႁဝ်းသုမ်းပိူၼ်ႈၵူႈလုမ်း ၵူႈလၢႆးဢႃႈ၊ ႁဝ်းသုမ်းပိူၼ်ႈလုမ်းလုမ်း ဝၼ်းမိူဝ်ႈၼႆႉ ပိူၼ်ႈတိုၵ်းလႆႈလႄႈ ႁဝ်းသုမ်းပိူၼ်ႈၵူႈလုမ်း ၵူႈလၢႆးလၢႆးဢႃႈ ဝၼ်းမိူဝ်ႈၼႆႉ။ သူလမ်းၵူၼ်းမိူင်းႁဵတ်းသင်ထႅင်ႈလႃႇၼၼ်ႉ တီႈတႆး တီႈမိူင်းၵိုင်။ လွင်ႈတီႈမိူင်းၵိုင်ၼႆႉ လမ်းၼႆၵေႃႈဢမ်ႇဝႃႈ ဢမ်ႇလမ်းၵေႃႈဢမ်ႇဝႃႈ မၼ်းပဵၼ်ၸိူင်ႉၼႆ။ ၼႃႈတီႈတီႈႁူဝ်ၼႃးၼႆႉ မၼ်းပဵၼ်ၼႃႈတီႈ SSA ၵုမ်းထိင်းမႃး 3-4 ပီယဝ်ႉ။ ၵူၺ်းၵႃႈ ၵူၼ်းၼႂ်းဝၢၼ်ႈႁူဝ်ၼႃး သမ်ႉယင်းတိုၵ်ႉၸွႆႈၵၼ် ၶူဝ်းလၢႆးႁေ ႁၢင်ႈမၢၵ်ႇၵၢင်မၢၵ်ႇ မၼ်းပဵၼ်ၸိူင်ႉၼႆ။ ပေႃးၵၢင်မၢၵ်ႇႁၢင်ႈမၢၵ်ႇ သမ်ႉၸဝ်ႈၵႂႃႇၵၢင်ၵၼ်ၽူႈၶဵၼ် ၵႂႃႇတိုၵ်းၽူႈၶဵၼ်ၸႂ်ႈ။ သမ်ႉမႃးၵၢင်သႂ်ႇႁဝ်းၼင်ႇၵၼ် ၵူၼ်းဝၢၼ်ႈၵေႃႈၺႃး ၵူၼ်းသိုၵ်းၵေႃႈၺႃး။ ၵွပ်ႈၼၼ် ပေႃးႁဵတ်းၸိူင်ႉၼႆ မၼ်းပဵၼ်လွင်ႈလီ မၼ်းပဵၼ်လွင်ႈၵတ်းယဵၼ်ၼႆလႄႈ တင်းၸဝ်ႈၼႃႈတီႈတပ်ႉသိုၵ်းတႆးႁဝ်း ႁၼ်ထိုင်ဝႃႈ ပေႃးသူၶႂ်ႈၸွႆႈၶူဝ်းလၢႆးၵေႃႈ ယူႇၼႃႈတီႈၶူဝ်းလၢႆး ၸွႆႈၶူဝ်းလၢႆးလႄႈ ပေႃးသူမႃးယူႇၼႂ်းၼႃႈတီႈႁဝ်း သူမႃးၵၢင်မၢၵ်ႇႁၢင်ႈမၢၵ်ႇသႂ်ႇၵူၼ်းႁဝ်းၼၼ်ႉၼႆ မၼ်းၶႅမ်ႉ။ ယွၼ်ႉပိူဝ်ႈၸိူင်ႉၼႆ ယွၼ်းႁႂ်ႈသူၶႆႈဢွၵ်ႇၵႂႃႇၼႂ်းၼႃႈတီႈႁဝ်းဢေႈ။ ၼႆႉမၼ်း ၶဝ်ဝႃႈတႄႉ မၼ်းၸႂ်ႈလမ်းၵၼ်ၼႃႇ။ ၵႂႃႇၵူၼ်းၸိူဝ်းၼၼ်ႉ မၼ်းႁဵတ်းၵၢၼ်မၼ်းၸုမ်းၶူဝ်းလၢႆးဢႃႈ၊ ၼႃႈတီႈၼၼ်ႉ မၼ်းၸႂ်ႈၼႃႈတီႈၶူဝ်းလၢႆးယဝ်ႉၼႃႇ။ ၼႆႉလွင်ႈလဵၵ်ႉၼွႆႉၸိူဝ်းၼႆႉ ၶဝ်သမ်ႉဝႆႉၼမ်ႉၼၵ်းၼႃႇ။ ၶဝ်တေႁဵတ်းၵၢၼ်ႁဵတ်းသင်ၼႃႇ တေႁဵတ်းတီႈသင်ၸိူဝ်းၼၼ်ႉ။ တင်းမိူင်းတႆးၼႆႉ ၵူႈတီႈၵူႈတီႈ ပိူၼ်ႈႁိမ်ၵႂႃႇ ဢမ်ႇႁူႉလႆႈတီႈလႂ်တင်း ၶဝ်ၸင်ႇမႃးႁိမ်ၵၼ်တီႈမိူင်းၵိုင် တေႁိမ်ႁဵတ်းသင် ၶဝ်ၶႂ်ႈထၢမ်ဝႃႈ ၶူဝ်းလၢႆးတေႁဵတ်းတီႈသင်ၼၼ်ႉ။ ၶူဝ်းလၢႆးတေၸႂ်ႉၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆႁဵတ်းသင်။ ပေႃးပိူၼ်ႈလိုပ်ႈမႃး သမ်ႉဝႃႈပိူၼ်ႈလိုပ်ႈၵူၼ်းမိူင်းၼႆႉ ၼႆႉႁဝ်းၽႅၼ်ၵၼ်ဢဝ်ပႄႉၵၼ်ၵူၺ်း ႁဝ်းဢမ်ႇၸႂ်ႈၽႅၼ်ၵၼ်ဢဝ်ပႄႉၽူႈၶဵၼ်မၼ်းမိူဝ်ႈၼႆႉ ႁဝ်းယႃႉၵၼ်ၼႂ်းဝၼ်းမိူဝ်ႈၼႆႉ ယႃႇပေႁဵတ်းဢဝ်လေႃႇလွင်ႈၸိူဝ်းၼၼ်ႉ။ မိူဝ်ႈလဵဝ် မိူဝ်ႈသူယူႇၼၼ်ႉ တီႈၶူဝ်းၶဵဝ်ၵေႃႈ ယူႇၼႂ်းတီႈၶူဝ်းၶဵဝ်လႄႈ မၼ်းပဵၼ်လွင်ႈလွတ်ႈၽေးတႃႇသူ။ တူၺ်းတၼ်းၵေႃႈ ပဵၼ်သိုၵ်းတႆးၵူၺ်း ၶတ်းၸႂ်ၸွႆႈၵၼ် ၸိူဝ်းၵၼ်ၶိုၼ်းၼႂ်းၼၼ်ႉလႄႈ ၼႃႈတီႈၶူဝ်းလၢႆးၵေႃႈ တေၸွႆႈၼႃႈတီႈၶူဝ်းလၢႆးၼႆႉ ႁဝ်းလူဝ်ႇလႆႈပၼ်ပုၼ်ႈၽွၼ်းၵၼ်ၸိူင်ႉၼႆ။ ၼႆႉယူႇၼႃႈတီႈၶူဝ်းၶဵဝ်ၸွႆႈၵၼ်ၶူဝ်းလၢႆး ယူႇၼႃႈတီႈၶူဝ်းလၢႆးၸွႆႈၵၼ်ၶူဝ်းၶဵဝ် ႁဝ်းၼင်ႇၵၼ်ၽိတ်းၵၼ်ၼႂ်းတီႈၵႃႈလႂ်ၸိူင်ႉၼႆ မၼ်းလီၶႃႈၼႃႇ။ ပေႃးလိုပ်ႈမႃး ပေႃးၸႂ်ႉၶႆႈမႃး သမ်ႉမႃးလိုပ်ႈၵူၼ်းမိူင်းဢႃႈ သူသမ်ႉတေႁပ်ႉလႆႈဢႃႈ ပေႃးပဵၼ်ၸိူင်ႉၼၼ်။ ၵဝ်ယူႇၸွမ်းသူ ၵဝ်ၸွႆႈၵၼ်ပိူၼ်ႈၼႆ သူႁပ်ႉလႆႈဢႃႈႁႃႉ။ ၵဝ်ယူႇၼႂ်းႁိူၼ်းသူ ၵဝ်ၸွႆႈၵၼ်ပိူၼ်ႈ သူႁပ်ႉလႆႈဢႃႈႁႃႉ။ မၼ်းၸႂ်ႈလၢႆးပိူၼ်ႈၼၼ်ႉၼႃႇ မၼ်းပဵၼ်ၸိူင်ႉၼႆ သူတွင်ႈပွင်ႇၸႂ်လွင်ႈၸိူင်ႉၼႆ။ ပေႃးဝႃႈတႆးပႆႇမေႃၸႅၵ်ႇၽႄလွင်ႈၽိတ်းလွင်ႈထုၵ်ႇၼႆၸိုင် ႁဝ်းၶႃႈၼၼ်ႉ 5 ပီ 10 ပီတၢင်းၼႃႈ ယဝ်ႉဢႃႈ သုတ်းသဵင်ႈဢႃႈ တွၼ်ႈတႃႇတႆး ဢမ်ႇမီးသင်ဢႃႈ။ ပေႃးလွင်ႈၼႆႉ ႁဝ်းမေႃၸႅၵ်ႇၽႄၵၼ်ၵေႃႈ ၼႃႇ တင်းဝၢၼ်ႈၵုၼ်ၼႃးၼၼ်ႉ ၸွင်ႇတေလႆႈၶၢႆႉ ဝၢၼ်ႈႁိုဝ် ဝၢၼ်ႈတႄႉဢမ်ႇလႆႈၶၢႆႉၶႃႈ။ မၼ်းပဵၼ်ၸိူင်ႉၼႆ ဝၢၼ်ႈၼႆႉ မၼ်းတေမီးလင်ၶႃးႁိူၼ်းၼႆႉ မီးယူႇ 130 ႁိူၼ်း။ 130 ႁိူၼ်းၼႆႉ ဢၼ်တီႈႁဵတ်းၵၢၼ်ပၼ်ၶူဝ်းလၢႆးၼႆႉ မီး 16 ႁိူၼ်း။ မီး 16 ႁိူၼ်းၼႆႉ တႃႇႁႃႈႁိူၼ်းၼႆႉ လုၵ်ႈလၢင်းၶဝ်ပႆၵႂႃႇမိူင်းထႆးဝႃႈ ဢၼ်ႁဵတ်းၵၢၼ်ၶူဝ်းလၢႆးၼၼ်ႉ ၵိုတ်းယူႇ 11 ႁိူၼ်း။ ဢၼ် 11 ႁိူၼ်းၼႆႉ ၶဝ်ၶၢႆႉၵႂႃႇယဝ်ႉၶႃႈ၊ ၶၢႆႉမိူဝ်ႈဝၼ်းသိုၼ်းၼႃႇဝႃႈ ၶဝ်ၶၢႆႉၵႂႃႇၼႃႈတီႈၶူဝ်းလၢႆးယဝ်ႉ။ ၵွပ်ႈၼၼ် ၵူၼ်းၸိူဝ်းဢၼ်တီႈၵိုတ်းယူႇထႅင်ႈ 114 ႁိူၼ်းၼၼ်ႉ ဢမ်ႇလူဝ်ႇၶၢႆႉၶႃႈ၊ ပေႃးဝႃႈဢမ်ႇလႆႈၵဵဝ်ႇၶွင်ႈတင်းၸုမ်းၶူဝ်းလၢႆးၵေႃႈ ဢၼ်ထႅင်ႈတီႈႁႃႈႁိူၼ်းၵေႃႈ လၢတ်ႈဝႃႈ ဢမ်ႇလႆႈၸွႆႈၵၢၼ်ၶူဝ်းလၢႆးၼႆ 119 ႁိူၼ်းၼၼ်ႉ ဢမ်ႇလူဝ်ႇၶၢႆႉၶႃႈ။ ပေႃးဝႃႈယူႇလီလီ ဢမ်ႇၶႂ်ႈၸွႆႈၶူဝ်းၶဵဝ်ၵေႃႈ ဢမ်ႇပဵၼ်သင်၊ ပေႃးဝႃႈယူႇလီလီ ပေသၢင်ႈပၼ်ႁႃပၼ်ၵူၼ်းမိူင်းပိုၼ်ႉတီႈ ပေသၢင်ႈပၼ်ႁႃပၼ်သိုၵ်းၶဝ်ၼၼ်ႉၶႃႈၼႃႇ။ ဢမ်ႇလူဝ်ႇၶၢႆႉၶႃႈ ၸိူင်ႉၼၼ်တႄႉ။ တႄႇပေႃးယူႇၵႃႈၼၼ်ႉသေ သမ်ႉၸွႆႈၵၢၼ်ၶူဝ်းလၢႆး လွင်ႈႁၢင်ႈမၢၵ်ႇၵၢင်မၢၵ်ႇ လၵ်ႉသူင်ႇၶွင်ၶူဝ်းလၢႆးတႄႉၵေႃႈ ၼၼ်ႉတႄႉၵေႃႈ မၼ်းဢမ်ႇလီၼၼ်ႉၶႃႈၼႃႇ။ ၼၼ်ႉတႄႉၵေႃႈ ၸိူင်ႉၼၼ်ၵူၺ်း လႆႈၶၢႆႉၶႃႈ၊ ဢမ်ႇၸႂ်ႈလႆႈၶၢႆႉတင်းဝၼ်းတင်းဝၼ်း ဢမ်ႇၸႂ်ႈၶႃႈ။ ၶၢႆႉၵူၼ်းၸၢၼ်ႈႁၢပ်ႇၵၢၼ်ၸွႆႈၶူဝ်းလၢႆးၵၼ်ၼၼ်ႉၵူၺ်း ပီႈၼွင်ႉတႆးၶႃႈ။ ဢၼ်ၼႆႉ ႁဝ်းလူဝ်ႇမေႃပွင်ႇၸႂ်ၵၼ်ၶႃႈ လွင်ႈၸိူဝ်းၼႆႉ။ ပီႈၼွင်ႉတႆး ဝူၼ်ႉတူၺ်းၵေႃႈ လေႃးတေမႃးႁိမ်ၵၼ် ၸွမ်းမိူင်းၵိုင် ပွင်ႇလွင်ႈသင်ၼၼ်ႉ။ ၶူဝ်းလၢႆးၵေႃႈ မိူဝ်ႈလႂ်မိူဝ်ႈ ပေႃးသုမ်းသိုၵ်းၵေႃႈ ပေႃးလႆႈထွႆဢွၵ်ႇၼႂ်းမိူင်းၵိုင်ၼႆႉ တေပွႆႇသၢႆလပ်း သၢႆၵၢင်မၢၵ်ႇႁၢင်ႈမၢၵ်ႇ ပွႆႇႁႂ်ႈသင် တေပွႆႇႁႂ်ႈသင် ဢမ်ႇၸႂ်ႈဢႃႈ။ မိူဝ်ႈလႂ်ႁဝ်းသုမ်းပၼ်ၶူဝ်းၶဵဝ်ၵေႃႈ သုမ်းပၼ်ယဝ်ႉလႄႈ ၼႃႈတီႈပုၼ်ႈၽွၼ်းၶူဝ်းလၢႆး မီးၼင်ႇတင်းၼမ် တင်းၼမ်တင်းလၢႆၼႃႇ တၢင်းဢွၵ်ႇၶူင်းၼႆႉ ၵႂၢင်ႈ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 ။ ၶူဝ်းလၢႆးၵေႃႈ တေပႆႇၵုမ်းၵမ်လႆႈသေဝဵင်း တၢင်းဢွၵ်ႇၶူင်း။ တၢင်းမိူင်းတႆးပွတ်းၸၢၼ်းၵေႃႈ ၵိုတ်းလႅင်း ၵႂၢင်ႈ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 ။ ၶူဝ်းလၢႆးၵေႃႈ ပႆႇၵုမ်းၵမ်လႆႈသင်သေဝဵင်း။ ၵမ်းၼႆႉ ၼႃႈတီႈပွတ်းႁွင်ႇ SSA ၼႃႈတီႈပွတ်းႁွင်ႇၵေႃႈ မူႇၸေႊ ၼမ်ႉၶမ်း SSA ၵေႃႈ ပႆႇၵုမ်းၵမ်လႆႈသင်သေဝဵင်း။ မိူင်းၵုတ်ႈ မိူင်းမိတ်ႈၵေႃႈ ၶူဝ်းၶဵဝ် ပႆႇၵုမ်းၵမ်လႆႈသင်သေဝဵင်း။ တင်းလၢႆၵေႃႈ ႁဝ်းပႆႇၵုမ်းၵမ်လႆႈသင်သေဝဵင်းၼႆႉ ႁဝ်းတေမႃးၽိတ်းၵၼ် ၸွမ်းမိူင်းၵိုင်လၢႆးၶႃႈၼႆႉ ႁဝ်းယွင်ႇဢႃႈ ႁဝ်းဝႃႈ ႁဝ်းငိူဝ်ႈဢႃႈ ႁဝ်းၵိၼ်ဢီႈသင်ဢႃႈ ၵူၼ်းၼႆႉ ႁဝ်းၵိၼ်ၶဝ်ႈဢႃႈ တႆးႁဝ်းၼႆႉ။ ၼႃႈတီႈၶူဝ်းလၢႆးၵေႃႈ ပႆႇၵုမ်းၵမ်လႆႈသင်သေမဵဝ်း၊ ၼႃႈတီႈၶူဝ်းၶဵဝ် ပႆႇၵုမ်းၵမ်လႆႈသင်သေမဵဝ်း၊ ႁဝ်းတေမႃးၽိတ်းၵၼ် ၸွမ်းလၢႆးၶႃႈ တင်းမိူင်းၵိုင်ၼႆႉ ႁဝ်းၵိၼ်ဢီႈသင်မႃးလႃႇ၊ ႁဝ်းၵိၼ်ဢီႈသင်မႃးလႃႇ၊ ႁဝ်းပဵၼ်တႆးႁႃႉ ဝၼ်းမိူဝ်ႈၼႆႉ ႁဝ်းၵိုင်ႇလီၽိတ်းၵၼ်ႁႃႉ၊ ႁဝ်းဢမ်ႇၵိုင်ႇလီၽိတ်းၵၼ် ဢမ်ႇၸႂ်ႈႁႃႉ၊ ႁဝ်းဢမ်ႇၵိုင်ႇလီၽိတ်းၵၼ်သေ ဝၼ်းမိူဝ်ႈၼႆႉ ႁဝ်းၵိုင်ႇလီၸွႆႈၵၼ်ၼေႃႈ။ တိုၵ်ႉတီႈဢမ်ႇၸွႆႈၵၼ်ၼႆၵေႃႈ ႁဝ်းပေၽိတ်းၵၼ်ၼႆ ႁဵတ်းၵၼ်ၼႃႇ ဝဵၼ်ႇၼႃႈသေ ၼႃႈတီႈၽႂ်ၼႃႈတီႈမၼ်း ႁဵတ်းၵၼ်ၵႂႃႇလႄႈ။ ဢၼ်ၼႆႉ ဢမ်ႇၸႂ်ႈ ႁိမ်ၼႃႈတီႈၵဝ် ၼႃႈတီႈၵဝ်ၵဝ် ၼႃႈတီႈၵဝ်မႃးဝႃႈ။ မိူင်းတႆးၼႆႉ ပဵၼ်ၼႃႈတီႈၵဝ်ႇသိုၵ်းတႆးၶႃႈ ၵူႈတီႈဢႃႈ။ မိူင်းတႆးၼႆႉ ပေႃးဢမ်ႇၸႂ်ႈၼႃႈတီႈၵဝ်ႇသိုၵ်းတႆး တေႁွင်ႉမိူင်းတႆးလႆႈၸိူင်ႉႁိုဝ်။ သိပ်းသွင်ပၼ်းၼႃးၵေႃႈ ပဵၼ်ၼႃႈတီႈၵဝ်ႇဢႃႈ၊ ၸဵင်းလုင်းၵေႃႈ ပဵၼ်ၼႃႈတီႈၵဝ်ႇဢႃႈ၊ ၼွင်သႄၵေႃႈ ပဵၼ်ၼႃႈတီႈၵဝ်ႇဢႃႈ၊ လွႆၵျူဝ် ထုင်ႉလွႆၵျူဝ်ၵေႃႈ ပဵၼ်ၼႃႈတီႈၵဝ်ႇဢႃႈ၊ သၵႅင်းတႆးၵေႃႈ ပဵၼ်ၼႃႈတီႈၵဝ်ႇဢႃႈ။ တႆးႁဝ်း ႁဝ်းၵူႈမႃးႁိမ်ၼႃႈတီႈၵဝ်ႇၵၼ် ၸွမ်းမိူင်းၵိုင်ၼႆႉ မၼ်းပွင်ႇၶီႈပွင်ႇတူတ်းသင်ဢႃႈ တႆးႁဝ်းၼႆႉ။ ပေႃးၼႃႈတီႈၵဝ်ႇဢႃႈ ၼႃႈတီႈၵဝ်ႇလၢႆလၢႆဢႃႈ။ တူဝ်ၼင်ႇၵဵင်းလဝ်ႈ ၼႃႈတီႈၵဝ်ႇထႅင်ႈၵွၼ်ႇ မိူင်းထႆးၼၼ်ႉ။ ပေႃးဢုပ်ႇလွင်ႈၼႃႈတီႈၵဝ်ႇၼႆ မၼ်းၼမ်ၼႃႇ ၼႃႈတီႈၵဝ်ႇတႆးႁဝ်း။ ဢၼ်ၼႆႉ မႃးၽိတ်းၵၼ်လွင်ႈမွၵ်ႈၶႄႈ ၼႃႈလိၼ်ၶႄႈ သွင်သၢမ်တိတ်းၸွမ်းလႅၼ်လိၼ် တေႃႇၼႃႈၵၼ် ၶႄႈသွင်သၢမ်ဝဵင်းလႄႈ မႃးႁိမ်ၵၼ်ၼႃႇ။ ႁဝ်းငိူဝ်ႈတႄႉ တႆးဝၼ်းမိူဝ်ႈၼႆႉ ႁဝ်းငိူဝ်ႈတႄႉတႄႉ။ ၵူၼ်းၽႅၼ်ၵၢၼ်ဢၼ်တီႈၵႃမၢၵ်ႇႁႃႈမၢၵ်ႇၼႆႉ ငိူဝ်ႈတီႈသုတ်းဢႃႈ။ ယႃႉလွင်ႈၽွင်းတႆးလိူဝ်သေပိူၼ်ႈဢႃႈ။ ယႃႉၵူၼ်းပၼ်ႁႅင်းၵေႃႈ မေႃပၼ်ႁႅင်း။ ၵူႈမႃးလၢတ်ႈလွင်ႈၼႃႈတီႈၵဝ်ႇၵၼ်ၼႆႉတီႈၵူၺ်း။ သူဝူၼ်ႉတူၺ်း ဝၼ်းမိူဝ်ႈၼႆႉ တႆးႁဝ်းဝဵၼ်ႈၼႃႈၵႂႃႇတင်းလၢႆ ပဵၼ်ၼႃႈတီႈပိူၼ်ႈၵႂႃႇပႅတ်ႈသဵင်ႈၼႆ ပႆႇပွင်ႇၸႂ်ၵွၼ်ႇၼႃႇ။ သူဝဵၼ်ႈၼႃႈၵႂႃႇတင်းလၢႆ ဝၼ်းမိူဝ်ႈၼႆႉ ၵေႃႈထၢမ်သူတူၺ်း။ သူဝဵၼ်ႈၼႃႈၵႂႃႇတူၼ်ႈတီး ၼႃႈတီႈၶွင်ပီႈၼွင်ႉပဢူဝ်း၊ ဝဵၼ်ႈၼႃႈၵႂႃႇတၢင်းတူၵ်းတူၼ်ႈတီး ၼႃႈတီႈပီႈၼွင်ႉထၼု၊ ဝဵၼ်ႈၼႃႈတၢင်းၶူင်း ၼႃႈတီႈပီႈၼွင်ႉဝႃႉ၊ ဝဵၼ်ႈၼႃႈၵႂႃႇပၢင်သၢင်း ၼႃႈတီႈပီႈၼွင်ႉဝႃႉ၊ ဝဵၼ်ႈၼႃႈမိူဝ်းတၢင်းပွတ်းႁွင်ႇ ၼႃႈတီႈၵူဝ်းၵၢင်ႉ၊ ဝဵၼ်ႈၼႃႈမိူဝ်းတၢင်းပွတ်းႁွင်ႇ ၼႃႈတီႈလွႆ၊ ဝဵၼ်ႈၼႃႈမိူဝ်းပွတ်းႁွင်ႇ ၼႃႈတီႈၶၢင်၊ ၼႃႈတီႈတႆးမီးၵႃႈလႂ်ၽွင်ႈ။ ဝဵၼ်ႈၼႃႈၵႂႃႇတၢင်းတီႈ ၸႂ်ႈၼႃႈတီႈပိူၼ်ႈမီးၵႃႈလႂ်ၽွင်ႈ။ ႁႃး ႁဝ်းတေႃႇႁဝ်းတိုၵ်ႉမႃးႁိမ်ၵၼ်မႃး မႃးယႃႉမႃးၵဝ်း ၸွမ်းမိူင်းၵိုင် ပွင်ႇလွင်ႈသင်။ လၢတ်ႈတၼ်းႁိုဝ်ၵေႃႈ မေႃပွင်ႇၸႂ် ငိူဝ်ႈဝႃႈ ငိူဝ်ႈတႆးႁဝ်းၼႆႉ မၼ်းၵေႃႈၵိၼ်ၺႃးဢီႈသင်ဝႃႈ ပိူၼ်ႈၼိင်ႈၼမ်ႁဝ်းဝႃႈ ဢမ်ႇၼၼ်ၵေႃႈ ႁၼ်သင်ဝႆႉတႄႉတႄႉ ပိူၼ်ႈၼိင်ႈၼမ်ႁဝ်းပႅတ်ႈႁႃႉ။ ဢၼ်ႁဝ်းၶတ်းၸႂ်ပိူၼ်ႈၼၼ်ႉ လွင်ႈပွႆးဝႆႉဢႃႈ တႆးႁဝ်းၼႆႉ ပဵၼ်သင်ၵေႃႈဢမ်ႇႁူႉ တင်းၵူၼ်းယႂ်ႇၵူၼ်းလူင် တင်းမုၼ်ၸဝ်ႈၸၢင်ႈ ဢွၼ်ၵၼ်ႁဵတ်းပွႆးလႄႈ ၵျွင်းမုၼ်ၸဝ်ႈၵေႃႈ ၶႂ်ႈႁဵတ်းၶႅမ်ႉလႃႈ ပေႃးပၢင်တိုၵ်းယႂ်ႇ ပၢင်တိုၵ်းလူင်ပဵၼ်မႃးၼႃႇ ၵျွင်းမုၼ်ၸဝ်ႈၵေႃႈ ဢမ်ႇလႆႈယူႇ။ ၶႂ်ႈႁူႉၵေႃႈ လူဝ်ႇ တႅၼ်းတီႈဢဝ်ငိုၼ်းၼႆႉ သိုဝ်ႉၵွင်ႈၵၢင်ႇ ပၼ်ငိုၼ်းလိူၼ်သိုၵ်းႁဝ်း ၵဵပ်းႁွမ်တွမ်ၸူးႁႅင်းသိုၵ်းႁဝ်း မၢၵ်ႇမိုဝ်းၸဵမ်ၵွင်ႈၵၢင်ႇ ႁွမ်တွမ်ၸူးဝႆႉ တႃႇၶဝ်ႈပၢင်တိုၵ်းယႂ်ႇ ပၢင်တိုၵ်းလူင် တႅၼ်းတီႈႁၢင်ႈႁႅၼ်းၸိူင်ႉၼႆၵေႃႈ ဢမ်ႇႁၢင်ႈႁႅၼ်း မီးငိုၼ်းမႃး ၵႂႃႇႁဵတ်းပွႆးၵိၼ် ႁႃလၢႆၸႂ်သဵင်ႈ ၵျွၵ်းယိပ်း ၵျွၵ်းယိပ်းဢေႈ ၵဝ်ၵွတ်ႇမႃး မႃးၵွတ်ႇၵဝ်ဢေႈ ယဝ်ႉဢေႈ သမ်ႉမႃးႁၵ်ႉဝၢၼ်ႈႁၵ်ႉမိူင်း ဢမ်ႇႁႃလွၵ်းလၢႆးတႄႉ ၵႅတ်ႇၶႄဝၢၼ်ႈမိူင်းသင် ႁႃလွၵ်းလၢႆးတႄႉ ႁႂ်ႈၵွႆၵူၺ်း ပေႃးၵွႆမႃး သုမ်းမႃး သမ်ႉပဝ်ႉၼႄၵၼ်ၵူၺ်း။ မိူဝ်ႈပႆႇပဵၼ် သမ်ႉဢမ်ႇႁႃလၢႆးၵႅတ်ႇၶႄၸွႆႈၵၼ်။ ပေႃးပဵၼ်မႃး သုမ်းမႃးၼၼ်ႉၼႃႇ ၵွႆၼႃႇ ၵမ်းၼႆႉ သုမ်းမၼ်းပိူၼ်ႈယဝ်ႉၼႃႇ။ မိူဝ်ႈပႆႇသုမ်း သမ်ႉဢမ်ႇႁႃလွၵ်းလၢႆးတႄႉ ၵႅတ်ႇၶႄဝႆႉထၢၼ်ႈတၢင်း ႁၵ်ႉမိူင်းတႆးတႄႉႁဝ်းၼႆႉ ႁၵ်ႉမိူင်းတႆးတႄႉဝႃႈ မိူဝ်ႈပႆႇသုမ်းႁဵတ်းသင် ႁဝ်းဢမ်ႇႁၢင်ႈႁႅၼ်းတႃႇတေၵႅတ်ႇၶႄဝႆႉထၢၼ်ႈတၢင်း။ ပေႃးသုမ်းမႃး တေပေႃးၼႄၵၼ်ၼႆသင်။ ၸိူဝ်းမူႇၼႆႉ ႁဝ်းမႃးၽိတ်းၵၼ် မိူင်းၵိုင်ၼႆႉ ၽွၼ်းလီတႃႇတႆး ဢမ်ႇလႆႈသင်သေဢိတ်း။ ၸဝ်ႈသိုၵ်းၵေႃႈ ဢမ်ႇလႆႈၽွၼ်းလီသင်၊ SSA ၵေႃႈ ဢမ်ႇလႆႈၽွၼ်းလီသင်။ ႁဝ်းၽိတ်းၵၼ် မိူင်းၵိုင်ၼႆႉ လႆႈၽွၼ်းလီသင်ဢႃႈ။ တၢႆၵေႃႈ ၵူၼ်းတႆးၵူၺ်းတၢႆ၊ ပၢႆႈၵေႃႈ ၵူၼ်းဝၢၼ်ႈမိူင်းၵူၺ်း ၵူၼ်းဝၢၼ်ႈၵူၼ်းမိူင်းတႆးလႆႈပၢႆႈ။ ဢၼ်သုမ်းမၢၵ်ႇမိုဝ်း ၸဵမ်ၵွင်ႈၵၢင်ႇၵေႃႈ သိုၵ်းတႆးၵူၺ်းလႆႈသုမ်း။ ၽႂ်ဢႃႈလႆႈဢႃႈ၊ ၽႂ်လႆႈသင်ဢႃႈ၊ ပိူၼ်ႈလႆႈ ႁဝ်းလႆႈသင်။ လၢတ်ႈၵၼ်တၢၼ်ႇႁိုဝ်ၵေႃႈ ဢမ်ႇမေႃပွင်ႇၸႂ်။ ဢၼ်ၵူၼ်းဢွၵ်ႇလၢႆႉသူတ်းမိူင်းထႆးၵေႃႈ ငိူဝ်ႈပေၸႂ် ဢမ်ႇမေႃလဵပ်ႈႁဵၼ်း ဢမ်ႇမေႃၸႅၵ်ႇၽႄ ဢၼ်ၽိတ်းဢၼ်ထုၵ်ႇ သႄႉတင်းဝၼ်း တင်းဝၼ်း တင်းဝၼ်း။ တၢဝ်ႉသႄႉၵၼ်မႃး ၸွႆႈၵၼ်ၼေႃႈ၊ မႃးမူၼ်ႉမႄးၸႂ်ၵၼ်ၼေႃႈ၊ မႃးမိူင်းတႆးၼေႃႈ၊ မႃးႁၢပ်ႇၵၢၼ်သိုၵ်းၸွႆႈၵၼ်ၼေႃႈ၊ တေသႄႉၵၼ်ၼႆသင်ဢႃႈ။ ႁွင်ႉမႃးၵေႃႈ မႃးမိူင်းတႆးၼႆႉ ႁွင်ႉမႃးလႃႈ ပေႃးတၼ်းဢီႈသင်ၶွင်သူၵေႃႈမူၺ်ႉ။ ယူႇမိူင်းပိူၼ်ႈ ဢဝ်တေႁၵ်ႉမိူင်းတႆးၼႃႇ၊ ႁွင်ႉမႃးမိူင်းတႆးသမ်ႉမႃး မႃးၸွႆႈၵၼ်ၼေႃႈ၊ လူဝ်ႇၸွႆႈပဵၼ်ၼႆၼႆႉ ၵၢၼ်ဝၢၼ်ႈၵၢၼ်မိူင်းႁဝ်း သုၵ်ႉသၵ်ႉပဵၼ်ၼႆၼႆႉ။ ၵူၼ်းဢေႇၵၼ်သမ်ႉၼမ် မိူင်းႁဝ်းဝၼ်းမိူဝ်ႈၼႆႉ သူဝူၼ်ႉတူၺ်းလူး၊ တင်းလၢႆၵေႃႈ ပဵၼ်ၼႃႈတီႈၵူၼ်းပိူၼ်ႈၵႂႃႇသဵင်ႈ။ ပေႃးသႄႉၵၼ် ပေႃးယႃႉၵၼ် ပေႃးၶွၵ်ႈၵၼ်ၼႆ ၵဵင်ႇၼႃႇ။ တႃႇတေဝႃႈ သူပုၼ်ႈၽွၼ်းတၢင်းၼႆႉ ႁဝ်းလႆႈပုၼ်ႈၽွၼ်းတၢင်းၼႆႉ ႁဝ်းပၼ်ပုၼ်ႈၽွၼ်းၵၼ် မိူဝ်ႈလဵဝ်ၼႆႉ လၢႆးၶႃႈလႄႈ မိူင်းၵိုင်ၼႆႉ ႁဝ်းတေဢမ်ႇၽိတ်းၵၼ် ႁဝ်းပီႈၼွင်ႉတေဢမ်ႇၽိတ်းၵၼ်ၼေႃႈ။ ႁဝ်းတေဢမ်ႇမိူဝ်းသွတ်ႇမၢၵ်ႇၵၢင်မၢၵ်ႇသႂ်ႇသူဢႃႈ။ လၢႆးၶႃႈပီႈၼွင်ႉၶူဝ်းၶဵဝ်ယူႇၵေႃႈယူႇလႄႈ ၼမ်ႉၸၢင်ႇၼႆႉ ႁဝ်းၶႂ်ႈတေယူႇ ႁဝ်းတေၶတ်းၸႂ်ႁွမ်ႁႅင်းသိုၵ်းသေ ဢဝ်လႄႈ ၼႆႉ ၵၢၼ်ႁဝ်းၼႆႉ ပီႈၼွင်ႉ ၵၢၼ်ႁဝ်းပီႈၼွင်ႉၼႆႉ ၸိူင်ႉၼႆၼႆႉ ႁဝ်းၶတ်းၸႂ်ႁွမ်ႁႅင်းသိုၵ်းသေၵႂႃႇ ဢၼ်တီႈသိုၵ်းတႆးပႆႇႁွတ်ႈပႆႇထိုင် ႁဝ်းတေၵႂႃႇ ၶူဝ်းၶဵဝ်ၵေႃႈ ၼင်ႇၼၼ်လႄႈ လီၶူဝ်းလၢႆးဢမ်ႇၵဝ်ႇၵေႃႈ ႁဝ်းတေၶတ်းၸႂ်ႁွမ်ႁႅင်းသိုၵ်း တိုၵ်းသူၼ်းၵူၼ်းမိူင်း ႁူၺ်းၵူၼ်းမိူင်းမႃး ႁႂ်ႈဢဵၼ်ႁႅင်းသိုၵ်းၼမ် ႁဝ်းတေၵႂႃႇတီႈသိုၵ်းတႆး ပႆႇႁဝ်းပႆႇထိုင် ႁဝ်းတေၵႂႃႇ ၼႆႉၵၢၼ်ႁဝ်းပီႈၼွင်ႉႁဝ်းလူဝ်ႇႁဵတ်းဢၼ်ၼႆႉ။ ၼႆႉၵၢၼ်ႁဝ်းပီႈၼွင်ႉလူဝ်ႇလႆႈႁဵတ်းၼႆႉ ဢမ်ႇၸႂ်ႈဝႃႈ မီးႁႅင်းသိုၵ်းမႃး မီးႁႅင်းၵွင်ႈၵၢင်ႇမႃး ၵႂႃႇယိုဝ်းၵၼ်တၢႆ ၸွမ်းမိူင်းၵိုင်လၢႆးၶႃႈ တိၵ်းတိၵ်းၼႆႉ ၽူၼ်ႁူဝ်ၵေႃႈ ဝူၼ်ႉဢီႈသင်ၼႆဝႃႇ။ ၵူၼ်းၼုမ်ႇဝူၼ်ႉဢီႈသင်ၼႆ ၸိူင်ႉၼႆၼႆႉ ၵူၼ်းဢွၼ်ႁဵတ်း ၵူၼ်းသင်ႇၵၢၼ်ပဵၼ်ၽႂ်ဢႃႈ။ တၢင်းပွတ်းၸၢၼ်းပဵၼ်ၽႂ် ၵူၼ်းသင်ႇၵၢၼ် ၸိူဝ်းဝၢင်းမၢၵ်ႇႁႃႈမၢၵ်ႇၵႃႈမၢၵ်ႇသႂ်ႇၵၼ်ၼႆႉ တေပဵၼ်ၽႂ်ၼႆႉ။ ပေႃးပဵၼ်မႃး ပေႃးပိူၼ်ႈထတ်းထွင်မႃး ပေႃးပိူၼ်ႈၸဝ်ႈၶႆႈမႃး သမ်ႉဝႃႈပိူၼ်ႈလိုမ်းၶေႃႈၵူၼ်းဝၢၼ်ႈၵူၼ်းမိူင်းၼႆ ၽႅၼ်ၵၢၼ်ၼႆႉ ႁဝ်းလူဝ်ႇၸဝ်ႈတေႃႇၽူႈၶဵၼ်ၼႆႉ ႁဝ်းလူဝ်ႇမႃးၸဝ်ႈတေႃႇၵၢၼ် လၢတ်ႈတေႃႇၵၼ် ယႃႇပေၸႂ်တႆးႁဝ်းၼႆႉ။ ႁၵ်ႉလႄႈ ႁဝ်းဝႃႈႁၵ်ႉမိူင်း ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၽႂ်မႃးၼႃႇ ႁဵတ်းႁႂ်ႈႁဵတ်းသင် တႃႇဝၢၼ်ႈတႃႇမိူင်းသင် မီးငိုၼ်းမႃး ဢမ်ႇၸွႆႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇၸွႆႈသိုၵ်း ၸွႆႈႁဵတ်းပွႆးလႆႈတီႈၵူၺ်း။ ဢၼ်တီႈဝႃႈ ႁဝ်းလူဝ်ႇပၢဝ်ႉသႃႇသၼႃႇၵေႃႈ ၵႂႃႇပၢဝ်ႉမိူင်းသီႇႁူဝ်ႇလူး။ မိူင်းၼႆႉမၼ်း မိူင်းတႆးႁဝ်းၼႆႉ မၼ်းၸင်ႇမီးပုတ်ႉထမႃး ဢွၼ်တၢင်းၸႂ်ႈ၊ မီးမိူင်းမၼ်းတၢင်းၵေႃႈ မီးပုတ်ႉထ ဝႃႈတင်းသိုဝ်ႈမၼ်း။ ဢဝ်ဝႃႈ မိူင်းတႆးႁဝ်း ဢွၼ်တၢင်းၵူၺ်း ၼပ်ႉယမ်လူး။ ၼႂ်းဝၢၼ်ႈမိူင်းၼႆႉ ဢမ်ႇသူၼ်ၸႂ်သင်၊ ၵႂႃႇယွင်ႈၵႂႃႇမႃး ၸွမ်းလွင်ႈပွႆးလွင်ႈလမ်းၵူၺ်း။ ပေႃးဝႃႈမႃး ၸမ်ၸႂ်လမ်ၽိတ်းၸႂ်၊ ငိုၼ်းမၼ်းဢမ်ႇၸႂ်ႈ ငိုၼ်းႁဝ်းဢမ်ႇၸႂ်ႈ ၸႂ်ႈတႄႉ ငိုၼ်းမိူင်းတႆးၼႃႇ ဢၼ်သူၸႂ်ႉၼၼ်ႉ ဢမ်ႇၸႂ်ႈငိုၼ်းႁဝ်း။ ပေႃးသူမီးငိုၼ်းမီးတွင်း သူၸွႆႈၵၢၼ်ဝၢၼ်ႈၵၢၼ်မိူင်း မိူင်းတႆးလႆႈၵတ်းယဵၼ်ၼၼ်ႉၼႆႉ သူလႆႈၵုသူဝ်ႇယႂ်ႇၵျႃႉ၊ လႆႈတၢင်းၵတ်းယဵၼ် ဢၼ်တႄႉဢၼ်မၼ်ႈဢၼ်မႅၼ်ႈမၼ်းၼၼ်ႉ။ သူႁဵတ်းပွႆးလႆႈ မၼ်းတွင်ႉဢိမ်ႇတွင်ႉတဵမ်ဝႆႉ မၼ်းလႆႈၵုသူဝ်ႇသင်လူး။ ၵမ်ႈၽွင်ႈ ပိူၼ်ႈပႆႇသႄႉသူၵွၼ်ႇ လဵင်ႉဢမ်ႇလီဝႃႈ ၸိူင်ႉၼၼ်ၸိူင်ႉၼႆ ပိူၼ်ႈပႆႇသႄႉသူၵွၼ်ႇ သူႁဵတ်းပွႆးၼၼ်ႉ။ လၢတ်ႈၵၼ်ၵူၼ်းလႂ် ဝႃႈၵၼ်ၵူၼ်းလႂ်။ ဝၼ်းမိူဝ်ႈၼႆႉ မိူင်းတႆးႁဝ်းၼႆႉ တင်းလၢႆတင်းလၢႆၵေႃႈ ပိူၼ်ႈၶႂ်ႈလႆႈၵူႈၽၢႆႇၵူႈတၢင်း။ ၵမ်းလိုၼ်းမႃးၼႆႉ မိူင်းတႆးႁဝ်းၼႆႉ တေၸၢင်ႈႁၢႆတႄႉ ႁၢႆတႄႉတႄႉ။ ပေႃးပဵၼ်ၸိူင်ႉၼႆ မိူင်းႁဝ်းႁၢႆၼႄႈၼွၼ်းၶႃႈ။ မိူဝ်ႈလဵဝ် လွႆလႄႈတင်းမၢၼ်ႈၵေႃႈ ဢုပ်ႇၵၼ်ၼႆႉ။ ၵေႃႈ ၵဝ်ႈၵၢင်ႉၼႆႉ တင်းမၢၼ်ႈဢုပ်ႇၵၼ်ယဝ်ႉၵႂႃႇၼႃႇ။ ပေႃးဝႃႈၶဝ်ဢုပ်ႇၵၼ်ယဝ်ႉ သွင်ၸုမ်းၼႆႉ သူၸဝ်ႈပေႃးတူၺ်းလႃႈ ၽႅၼ်ၵၢၼ်မၢၼ်ႈတိူဝ်းၼႆႉ ဢွၵ်ႇမႃးထႅင်ႈ ၼႃႈတီႈလွႆၵေႃႈ တေၵႂၢင်ႈမႃး၊ ၼႃႈတီႈၵဝ်ႈၵၢင်ႉၵေႃႈ တေၵႂၢင်ႈမႃး။ ၼႃႈတီႈၵႂၢင်ႈၼႆႉ မၢၼ်ႈပၼ် မိူင်းမၢၼ်ႈၼႃႇ ဢမ်ႇၸႂ်ႈ မၢၼ်ႈတေမိူင်းတႆးပၼ်ထႅင်ႈဢႃႈ။ ပေႃးဝႃႈမၢၼ်ႈဢဝ်မိူင်းတႆးပၼ်ၶဝ်ထႅင်ႈၼႆ တႆးတင်းလွႆၵေႃႈ တေၽိတ်းၵၼ်ထႅင်ႈဢႃႈ၊ တႆးတင်းၵဝ်ႈၵၢင်ႉၵေႃႈ တေၽိတ်းၵၼ်ထႅင်ႈဢႃႈ။ ၵမ်းၼႆႉၼႆႉ ႁဝ်းၼႆႉ ၶဵၼ်ႁဝ်းတေၼမ်မႃးတီႈၵမ်းၼႆႉ။ မၢၼ်ႈၵေႃႈလူဝ်ႇတိုၵ်း၊ ၸဝ်ႈၶိူဝ်းၵေႃႈ သမ်ႉတေမႃးဢဝ်ၼႃႈတီႈ တီႈမၢၼ်ႈတႄႉတတ်းပၼ်ၼႆႉ တေမႃးမၢင်ႁဝ်းထႅင်ႈဢႃႈ။ ႁဝ်းသမ်ႉၵုမ်ႇႁဵတ်းပွႆးဝႆႉ။ တၢင်းၼႃႈတေၵိူတ်ႇသင်မႃး ႁဝ်းတမ်ႇႁၢင်ႈႁႅၼ်းသင်၊ ႁဝ်းတမ်ႇဝူၼ်ႉၶႃႈလႃႈ မႆႈဝႃႈ တၢင်းၼႃႈႁဝ်းတေၵိူတ်ႇသင်။ ပေႃးၵိူတ်ႇမႃး တေၵႄႈၶႆ ႁဝ်းတမ်ႇႁၢင်ႈႁႅၼ်းသင်သေမဵဝ်း။ ၼႃႈတီႈၸိူဝ်းပိူၼ်ႈႁွတ်ႈၽႅဝ် ပိူၼ်ႈတိုၼ်းထွႆ သိုၵ်းပိူၼ်ႈတိုၼ်းထွႆၶဝ်လူး။ ၵမ်းလိုၼ်းမႃး ပိူၼ်ႈၼႆႉ ဢွၼ်ၵၼ်ႁူမိူဝ်ႈၼႆႉ ၵိၼ်ၼိူဝ်ႉတႆးဢႃႈၶႃႈၼႆႉ။ တႆးတေႁဵတ်းသင်ၶႃႈၼႆႉ၊ တႆးတေႁဵတ်းသင်လႆႈ၊ လိူဝ်သေၼႄးၵၼ်ၶႃႈၼႆႉ တေၼႄးၵၼ်ဢႃႈ။ ဢမ်ႇၼႄးၵၼ် ဢမ်ႇၸွႆႈၵၼ်၊ ပေႃးသုမ်းမႃး သမ်ႉၼႄးၵၼ်ၼႆ တႆးႁဝ်းၼႆႉ။ မိူဝ်ႈလဵဝ်ၵေႃႈ ၶႃႈလၢတ်ႈဝႆႉဢွၼ်တၢင်းဢဝ်ၼႆႉ၊ ၼင်ႇႁဝ်းတေဢမ်ႇလႆႈၼႄးၵၼ်ၼႆႉ ႁဝ်းတေႁဵတ်းၸိူင်ႉတၢင်းၼႃႈမႃး။ ပေႃးပဵၼ်ၸိူင်ႉၼႆမႃး တေႁဵတ်းၸိူင်ႉၵႄႈၶႆ။ ၵဝ်ၶႃႈတူၺ်းၼႆႉ ၽႂ်မီးတၢင်းဝူၼ်ႉ တႃႇတေၵႄႈၶႆတၢင်းၼႃႈသင်။ ႁဝ်းလူဝ်ႇလႆႈၽွမ်ႉၵၼ်ၼႃႇ၊ ၽွမ်ႉၵၼ်ၼႃႇ၊ တေလႆႈၽွမ်ႉၸိူင်ႉႁိုဝ်။ ငၢႆႈငၢႆႈၼႃႇ တၢင်းၼႃႈမႃး ပေႃးတူၺ်းလႄႈ ငၢႆႈငၢႆႈၼႃႇ။ ပၢင်တိုၵ်းၼႆႉ မိူဝ်ႈလဵဝ်ၼႆႉ ၵဝ်ၶႃႈႁၼ်ထိုင်ဝႃႈ မၼ်းပႆႇယႂ်ႇတႄႉ။ ပၢင်တိုၵ်းတီႈပဵၼ်ယူႇ 1027 မၼ်းပႆႇယႂ်ႇတႄႉ။ လႃႈသဵဝ်ႈၵွႆ မၼ်းၸႂ်ႈပၢင်တိုၵ်းတႄႉၵွၼ်ႇ။ ပၢင်တိုၵ်းတႄႉၼႆႉ မိူဝ်ႈလႂ် မိူဝ်ႈတႆးႁဝ်းၶႃႈ ၶဝ်ႈပၢင်တိုၵ်းၼႆႉ ၸင်ႇႁွင်ႉပၢင်တိုၵ်းတႄႉ။ ပေႃးဝႃႈတႆးလႆႈၶဝ်ႈပၢင်တိုၵ်းတင်းၸၢဝ်းၶိူဝ်းၼႆႉ လႆႈၶဝ်ႈပၢင်တိုၵ်းတင်းမၢၼ်ႈၼႆႉ မိူဝ်ႈၼၼ်ႉၼေႃႈ ၸင်ႇႁွင်ႉဝႃႈပၢင်တိုၵ်းတႄႉ။ တေလႆႈႁူႉတူဝ်ပေႃႈတူဝ်မႄႈ တူဝ်ပႄႉတူဝ်သုမ်းမၼ်း မိူဝ်ႈၼၼ်ႉၼေႃႈ။ ဝၼ်းမိူဝ်ႈၼႆႉ ၸၢဝ်းၶိူဝ်းတိုၵ်းတင်းမၢၼ်ႈ ၸႂ်ႈပၢင်တိုၵ်းၵၼ်တႄႉမၼ်းၼႃႇ။ ၵွပ်ႈၼၼ် ႁဝ်းလူဝ်ႇႁၢင်ႈႁႅၼ်းၵႄႈဢဵၼ်ႁႅင်းသိုၵ်းၼႆႉ၊ ႁဝ်းလူဝ်ႇႁၢင်ႈႁႅၼ်းၵႄႈဢဵၼ်ႁႅင်းၵွင်ႈၵၢင်ႇ ဢဵၼ်ႁႅင်းပၢႆးပိင်ႇၺႃႇ ဢဵၼ်ႁႅင်း IT ဢဵၼ်ႁႅင်းၵွင်ႈၵၢင်ႇ ၶိုတ်းၵၢပ်ႈ။ ႁဝ်းလူဝ်ႇႁၢင်ႈႁႅၼ်းၵႄႈ၊ ႁဝ်းႁၢင်ႈႁႅၼ်းသင်ၽွင်ႈဢႃႈ၊ ႁၢင်ႈႁႅၼ်းသင်ၽွင်ႈဢႃႈ၊ ပႆႇႁၢင်ႈႁႅၼ်းသင်။ ဢဝ်ႁၢင်ႈႁႅၼ်းၼႆႉ လႆႈၶမ်ႈမႃး ပွႆးသင်လွင်း၊ လႆႈဝၼ်းဢႃႈ ပွႆးသင်လွင်း ၼႆႉ ဢၼ်ႁဝ်းႁၢင်ႈႁႅၼ်း။ ပေႃးႁဵတ်းပွႆးသင်လွင်း ပေႃးမီးငိုၼ်းမႃး သမ်ႉၵႂႃႇမိူင်းထႆးဢႃႈ ၵမ်းၼႆႉ ၶၢႆႁႆႈ ၶၢႆၼႃး ၶၢႆသူၼ် ၵႂႃႇမိူင်းထႆးဢႃႈ။ ပေႃးမီးငိုၼ်း သမ်ႉမႃးႁဵတ်းတေႃႇ ပၢႆးမၢၵ်ႈမီး၊ ဢမ်ႇသိုပ်ႇယွတ်ႈသိုပ်ႇပႆ ပၢႆးမၢၵ်ႈမီး၊ ဢမ်ႇသိုပ်ႇၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီး။ ပေႃးမီးငိုၼ်းမႃး ၸူႉႁွမ်တွမ်ငိုၼ်းၼႆႉ ႁဵတ်းပွႆး။ ပေႃးပွႆးဝႆးဝႃႈ ငိုၼ်းၵေႃႈသဵင်ႈ၊ ငိုၼ်းသဵင်ႈၵေႃႈ ၶၢႆတီႈႁိူၼ်းတီႈယေး ၵႂႃႇမိူင်းထႆးဢႃႈ၊ မီးငိုၼ်းဢႃႈ ၵမ်းၼႆႉ။ ၼႆႉၼႆႉ ပိူၼ်ႈလိုပ်ႈႁဝ်း ပိူၼ်ႈဢဝ်ပွႆးလိုပ်ႈႁဝ်း မၼ်းၼႆႉ ႁဵတ်းသင်ပိူၼ်ႈပၼ်ႁႂ်ႈပွႆးလႆႈလႃႇ။ ပွႆးၼႆႉ မၼ်းႁဵတ်းယိင်ႈၽၢၼ်ၼႆႉ။ ပေႃးၽၢၼ်မႃးၵေႃႈ ပၢႆႈၵႂႃႇမိူင်းထႆးၼႃႇ၊ ႁဵတ်းၵိၼ်ၵၢၼ်သင်လႆႈမိူင်းႁဝ်း။ ၼႆႉ မိူၼ်ၼင်ႇပိူၼ်ႈလိုပ်ႈႁဝ်း တၢင်းဢွမ်ႈၵၼ်ၼႃႇ။ ၼႆႉ မုၼ်ၸဝ်ႈၸၢင်ႈၵေႃႈ သမ်ႉဢွၼ်ႁဵတ်းတိၵ်းတိၵ်းၼိုင်ႈၶႃႈၼႃႇ။ ႁဝ်းလၢတ်ႈၵၼ်ၵေႃႈဢမ်ႇလႆႈ၊ သီးၵၼ်ၵေႃႈဢမ်ႇလႆႈ။ ပိူၼ်ႈလိုပ်ႈႁဝ်းၶႃႈၼႆႉ ဝၼ်းမိူဝ်ႈၼႆႉ ႁဝ်းႁဵတ်းပွႆးၼႆႉ ပေႃးႁဝ်းႁၼ်ၼႆ ႁဝ်းႁၼ်ဝႃႈ ဢဝ် ပိူၼ်ႈပၼ်ႁဝ်းႁဵတ်းပွႆးလူး ၵျေႃႇပေႃးၵႃႈႁိုဝ် ၸိူဝ်းၼႆႉ ပိူၼ်ႈလိုပ်ႈႁဝ်းဢိူဝ်ႈၼၼ်ႉ။ ႁဝ်းၵဵပ်းႁွမ်တွမ်ၸူးငိုၼ်းမႃးပဵၼ်လၢႆပီ မႃးႁဵတ်းပွႆးဢၼ်ၶႄႈ 3 4 5 6 7 ဝၼ်းၼႆႉ မူတ်းယဝ်ႉ ငိုၼ်းပဵၼ်ႁူဝ်ပၢၵ်ႇသႅၼ်မၼ်း။ ပေႃးငိုၼ်းမူတ်းယဝ်ႉၵေႃႈ ႁဝ်းၵေႃႈဢမ်ႇမီးငိုၼ်းဢႃႈ ၵႃႈႁိုဝ်။ ပေႃးဢမ်ႇမီးငိုၼ်းၵိူၼ်းၵေႃႈ ၶၢႆႁႆႈၶၢႆၼႃး ၶၢႆသူၼ်ၵႂႃႇမိူင်းထႆးဢႃႈ။ ၼႆႉၼႆႉ ပိူၼ်ႈႁွင်ႉဝႃႈ ပိူၼ်ႈလိုပ်ႈတႆးႁဝ်းလူၺ်ႈ တၢင်းႁၢင်ႈလီမၼ်း ၶိုၵ်ႉၶႅမ်ႉၼႃႇ ၶိုၵ်ႉၶႅမ်ႉၼႃႇ။ ႁဝ်းတေပႆႇႁူႉတူဝ်ႁဝ်းလီ။ ၵႂႃႇမိူင်းထႆးၼႆႉ ႁဝ်းတေဢမ်ႇလႆႈမႃးၶိုၼ်းမိူင်းတႆး။ ပေႃးမီးငိုၼ်းမႃး ၸူႉဢမ်ႇတွမ်ႇၸူႉငိုၼ်းၵၼ် ႁဵတ်းပွႆးသင်လွင်းလႆႈတႄႉ မိူင်းထႆးၵေႃႈ တွၼ်ႈတႃႇတေဢမ်ႇမီးငိုၼ်း တေဢမ်ႇၸူႉ တေဢမ်ႇလႆႈမႃးၶိုၼ်းမိူင်းတႆးၼႃႇ။ ပေႃးႁႃမီးငိုၼ်းမႃးၵေႃႈ ႁႃၶိုင်ၵၼ် တုမ်ႁူဝ်ၵၼ် ႁဵတ်းပွႆးဢႃႈ ႁဵတ်းပွႆး ငိုၼ်းႁၢႆၸၢႆႇသဵင်ႈဢႃႈ ႁႃငိုၼ်းထႅင်ႈဢႃႈ။ တႆးႁဝ်းဢိူၺ်း တႆးႁဝ်း ႁဝ်းမိူဝ်ႈႁဝ်းတေပွင်ႇၸႂ်ၼႃႇ ၽႅၼ်ၵၢၼ်ပိူၼ်ႈၼႆႉ မၼ်းလိုၵ်ႉၼႃႇ ပိူၼ်ႈတိုၵ်းႁဝ်းၼႆႉ ပိူၼ်ႈတိုၵ်းၵူႈလွၵ်းၵူႈလၢႆး ပိူၼ်ႈတိုၵ်းႁဝ်းၼႆႉ။ လၢတ်ႈၼႆႉ ၶႃႈလၢတ်ႈမႃးၼႆႉ ၼမ်ၼႃႇ ၶႃႈလၢတ်ႈမႃးၼႆႉ ၵူၼ်းၶၢၼ်ႉႁၼ်ၶႃႈၵေႃႈၼမ်။ ၵူၺ်းတီႈၵဝ်ၶႃႈၵေႃႈ ပဵၵ်ႉသမ်ႉပဵၼ်လွင်ႈတႄႉမၼ်းသေတႃႉ ပေႃးတႆးႁဝ်းၶႃႈဢမ်ႇႁဵတ်းၸွမ်းၼၼ်ႉၼႆႉ မၼ်းလွင်ႈတႄႉၵေႃႈ လွင်ႈတႄႉလၢႆဝႆႉ မၼ်းပေႃးလွင်ႈသင်။ ဝၼ်းတၢင်းၼႃႈမႃး ပေႃးႁဝ်းတိုၵ်ႉပဵၼ်ၸိူင်ႉၼႆၼႆၸိုင် တႆးၶႃႈတိုၼ်းလႆႈမူၺ်ႉတႄႉဢေႃႈ။ တႆးႁဝ်းမူၺ်ႉၼႄႉၼႄႉ မူၺ်ႉၼႄႉၼွၼ်းၶႃႈ တႆးႁဝ်း။ တၢင်းၼႃႈမႃးၼႆႉ ၼႃႈတီႈပိူၼ်ႈၵုမ်းၵမ် ပိူၼ်ႈၵေႃႈဢမ်ႇပၼ်တႆးႁဵတ်းသင်ဢႃႈ။ ပေႃးပိူၼ်ႈဢမ်ႇပၼ်တႆးႁဵတ်းသင်ၵေႃႈ မၼ်းၵေႃႈတေဢမ်ႇပႆႇၽဵဝ်ႈၸၢဝ်းၶိူဝ်းၵမ်းလဵဝ်၊ မၼ်းတေပွႆႇႁႂ်ႈၸၢဝ်းၶိူဝ်းၼႆႉ ၵမ်တႆး ႁႂ်ႈတႆးပေႃးငႄႈလွမ်လွမ်မႃးၼႆ မၼ်းၸင်ႇတေၽဵဝ်ႈၸၢဝ်းၶိူဝ်းၶႃႈၼႃႈ။ မၼ်းၽႅၼ်ၵၢၼ်ၼၼ်ႉ ဢမ်ႇၸႂ်ႈဝႃႈ ပီၼႃႈတေႁဵတ်း ဢမ်ႇၸႂ်ႈ၊ 10 ပီတၢင်းၼႃႈတေႁဵတ်းႁိုဝ်၊ 15 ပီတေႁႂ်ႈလႅင်းလႆႈၸိုင် 20 ပီတေႁႂ်ႈပဵၼ်ၸိုင်ၼႆ မၼ်းပိူၼ်ႈၽႅၼ်ၵၢၼ်ၼႆႉ 10 ပီၼိုင်ႈပွၵ်ႈ 20 ပီၼိုင်ႈပွၵ်ႈ ပိူၼ်ႈၽႅၼ်ၵၢၼ်မၼ်း ၶဝ်ၽႅၼ်ၵၢၼ်ဝႆႉၼႃႈ။ 5 ပီၼိုင်ႈပွၵ်ႈ ပိူၼ်ႈၽႅၼ်ၵၢၼ်ဝႆႉ၊ 5 ပီၼိုင်ႈပွၵ်ႈ တေလႆႈလႅၵ်ႈလၢႆႈၸိုင်ႁိုဝ် ၽႅၼ်ၵၢၼ်မၼ်း တေလႆႈဢွင်ႇဢၢႆႈသင်ၽွင်ႈ။ ပိူၼ်ႈယွမ်းငိူဝ်ႈတႃႇဢၼ်ႁူဝ်ပီမၼ်းၼႃႈ တွၼ်ႈတႃႇၵၢၼ်ပိူၼ်ႈဢွင်ႇၼႆႉမၼ်းၼႃႈ ၼႃႈ။ ၼႆႉသင်ဝႃႈ မၼ်းတင်းၸၢဝ်းၶိူဝ်းဢုပ်ႇၵၼ်လႆႈၵႂႃႇ မၼ်းတေတႅပ်းတတ်းပၼ်ၼႃႈတီႈၸၢဝ်းၶိူဝ်းၵႂႃႇထႅင်ႈဢေႃႈ။ ပေႃးမၼ်းတႅပ်းတတ်းပၼ်ၼႃႈတီႈၸၢဝ်းၶိူဝ်းၵႂႃႇထႅင်ႈၼႆၸိုင် ၸၢဝ်းၶိူဝ်းတေၵုမ်းၵမ်တႆး ၼႃႈတီႈၸၢဝ်းၶိူဝ်း ဢၼ်တီႈတႆးႁဝ်းမီးၼၼ်ႉ ၸၢဝ်းၶိူဝ်းတေၵုမ်းၵမ်တႆးဢေႃႈ။ မိူၼ်ၼင်ႇပၢင်လွင်းၶဝ် သီႇသႅင်ႇၶဝ် ႁူဝ်ပူင်းဢၼ်ၼၼ်ႉ တႆးယူႇၼႂ်းပဢူဝ်းၼႆႉ ပဢူဝ်းၵုမ်းၵမ်သဵင်ႈတႆးႁဝ်း ဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈႁဵတ်းသင် ႁဵတ်းသိုၵ်းၵေႃႈ ႁဵတ်းသိုၵ်းပဢူဝ်းဝႆႉ။ ပေႃးယူႇၼႂ်းၸၢဝ်းၶိူဝ်းလႂ်ၵေႃႈ ႁဵတ်းသိုၵ်းၸၢဝ်းၶိူဝ်းၼၼ်ႉၼႃႈ။ ပေႃးမၼ်းတူၺ်းၸၢဝ်းၶိူဝ်းၵုမ်းထိင်းလႆႈတႆးဢႃႈ တႆးၼႆႉယဵၼ်မူတ်းဢႃႈ တႆးၼႆႉဢမ်ႇမီးႁႅင်းတႃႇလုၵ်ႉမႃးၶိုၼ်းဢႃႈ မၼ်းၼႆႉမၢင်ႇၸၢဝ်းၶိူဝ်းၼႆႉ။ ပေႃးမၼ်းမၢင်ႇၸၢဝ်းၶိူဝ်းၼႆႉ ၵေႃႈၼႆႉ မၼ်းၵေႃႈဢမ်ႇလႆႈၵူဝ်သင် ၸၢဝ်းၶိူဝ်းၵေႃႈဝႃႈဢမ်ႇမီးပိုၼ်းတၢင်းလင်သင်လူး။ မၼ်းတေဢဝ်တႆးဢွၼ်တၢင်း ပေႃးတႆးမေႃပေႃးၼႆ မၼ်းတေမၢင်ႇၸၢဝ်းၶိူဝ်းၼႃႈ။ မၼ်းတေဢဝ်တႆးၼႆႉ မၼ်းတေဢမ်ႇဢဝ်ၵမ်းသိုဝ်ႈ မၼ်းတေဢဝ်ၸၢဝ်းၶိူဝ်းသေမၢင်ႇတႆးဢေႃႈ ဝၼ်းမိူဝ်ႈၼႆႉ။ တႆးႁဝ်းတႄႉ ဢမ်ႇႁူႉသင်၊ ၵိၼ်ဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ ယွင်ႇပွႆး ယွင်ႇပွႆး။ ပေႃးလၢတ်ႈမႃးလွင်ႈပွႆးၵေႃႈ ၸႂ်လမ်ၵၼ်။ ၵမ်ႈၽွင်ႈ ႁဵၼ်းပိင်ႇၺႃႇ ၽႅဝ်ၸၼ်ႉၸွမ်ပုၼ်ႉ တႃႇပႆႇႁူႉၸၵ်းတီႈပွင်ႇၵၼ်ၵွၼ်ႇ။ ၽွၼ်းလီသင် ဢမ်ႇႁူႉ၊ ဢမ်ႇႁူႉၸၵ်းၽွၼ်းလီ တႃႇၸိူဝ်ႉတႃႇၶိူဝ်းသင်။ တိုၵ်းၵၼ် ယိုဝ်းၵၼ် ၽိတ်းၵၼ် မၢင်ၵၼ် ၸႃႉၼႃႇ။ မိူဝ်ႈလဵဝ်ၼႆႉ ႁႅင်းၵွင်ႈၵၢင်ႇ ႁႅင်းသိုၵ်းဢႃႈ ႁဝ်းလူဝ်ႇပွၵ်ႈၵႃႈႁိုဝ်၊ ႁဝ်းလူဝ်ႇၼႃႇ ၼႃႇ ႁဝ်းလူဝ်ႇၼႃႇ ႁႅင်းၵွင်ႈၵၢင်ႇ ႁႅင်းသိုၵ်း ႁဝ်းလူဝ်ႇၼႃႇ။ ၵမ်းၼႆႉ ၵူၼ်းတႆးၵမ်ႈၼမ် ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း မီးၵႃႈလႂ်၊ မီးမိူင်းထႆး မီးၵဵင်းမႆႇ လမ်းပုၼ်း လမ်းပၢင်း မႄႈႁွင်ႈသွၼ် ၵဵင်းႁၢႆး ၵုင်းထဵပ်ႈ ၽယဝ်း ၵေႃႈမီးႁၢတ်ႇယႂ်ႇ သူင်ၶလႃပုၼ်ႉ။ တႆးႁဝ်း ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉဝၢၼ်ႈႁၵ်ႉမိူင်း မီးၵူၼ်းပဵၼ်ႁူဝ်သႅၼ်ႁူဝ်လၢၼ်ႉ မၼ်းၵေႃႈမီးမိူင်းထႆး။ ႁဝ်းတေတိူဝ်ႉဝၢၼ်ႈဢဝ်မိူင်းၸိူင်ႉၼႆ။ တူၺ်းတႄႉ တေယဝ်ႉလၢႆၵႂႃႇၸိူင်ႉၼႆ မိူင်းတႆးၼႃႇ တေယဝ်ႉလၢႆၸိူင်ႉၼႆၵူၺ်းဝႃႈ။ မၢင်မဵဝ်းမဵဝ်းၼႆႉ မၵ်ႉၵထႃႉၸဝ်ႈၵၢင်းသိူဝ် ႁေႃးဝႆႉမၼ်ႈမႅၼ်ႈသေတႃႉၵေႃႈ ႁဝ်းလူဝ်ႇလႆႈႁဵတ်းၸွမ်းဢေႃႈ။ ႁဝ်းလူဝ်ႇၶတ်းၸႂ်မၼ်းၵႄႈသေ မၵ်ႉၵထႃႉၸဝ်ႈၵၢင်းသိူဝ်ၼႆႉ ႁူႉလႄႈ ပဝ်ႇၶိင်ႇပဝ်ႇယၢမ်းၵေႃႈလႄႈ တႆးႁဝ်းၼႆႉ ပဝ်ႇၶိင်ႇပဝ်ႇယၢမ်း တႄႉတႄႉၵူၺ်းၶႃႈလႄႈ။ ၼေႃႈ လၢတ်ႈၵၼ်ၵေႃႈဢမ်ႇလႆႈ ဝႃႈၵၼ်ၵေႃႈဢမ်ႇလႆႈ ပႃးတင်းၵူၼ်းယႂ်ႇၵူၼ်းလူင်ဢႃႈ ႁိတ်းပွႆး ယွင်ႇပွႆး။ ပီႈၼွင်ႉတႆး ပီႈၼွင်ႉတႆး ဝႃႈတၢင်းသိုဝ်ႈတႆးႁဝ်းၼႆႉ ၼမ်ၵႄႈၼႃႇ တႆးႁဝ်းၼႆႉ ၼႂ်းမၼ်းလေးၵေႃႈၼမ် ၼႂ်းၸၵႅင်းတႆးၵေႃႈၼမ် ပွတ်းႁူဝ်ၵဵဝ်ႇၵေႃႈၼမ် မိူင်းယၢင်းလႅင်ၵေႃႈၼမ် မိူင်းယၢင်းၽိူၵ်ႇၵေႃႈမီးတႆး ၼႂ်းမိူင်းတႆးၵေႃႈ တႆးၵေႃႈၼမ်သေပိူၼ်ႈ ၼႂ်းမိူင်းထႆးၵေႃႈမီးတႆး ၼႂ်းမိူင်းလၢဝ်းၵေႃႈမီးတႆး ၼႂ်းမိူင်းၶႄႇၵေႃႈမီးတႆး ၵူၺ်းၵႃႈဝႃႈ တႆးႁဝ်းဢၼ်တႃႇတေၵႅတ်ႇၶႄၼႃႈလိၼ် ပူၵ်းၶွင်းတူဝ်ၵဝ်ႇႁင်းၵူၺ်းၼၼ်ႉ ဢမ်ႇမီးသေတီႈ။ ဢၼ်တႆးႁဝ်းသူင်သေပိူၼ်ႈၼႆႉ မီးပွႆးၵူၺ်း ဢမ်ႇဝႃႈတႆးတင်းလၢႆ ႁဵတ်းပွႆးၵမ်ႈၼမ်ၼႆ ဝၼ်းမိူဝ်ႈၼႆႉ မႃးတႆးတင်းမိူင်းလႂ် တႆးတင်းမိူင်းယၢင်းလႅင် မိူၼ်ၼင်ႇၵဝ်ၶႃႈ ယၢမ်ႈယူႇမႃးၵေႃႈ သူင်လွင်ႈပွႆးၵူၺ်း ဢမ်ႇသူင်လွင်ႈၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းသင်။ တႆးတင်းလၢႆၵေႃႈ သူင်လွင်ႈပွႆး၊ တႆးယူႇမိူင်းထႆးၵေႃႈ တႆးၵေႃႈသူင်လွင်ႈပွႆးၵူၺ်း၊ ယူႇမိူင်းထႆးၵေႃႈ ဢမ်ႇသူၼ်ၸႂ်ၵၼ်ၸိူဝ်ႉၵၼ်ၶိူဝ်းသင်။ တႆးယူႇၼႂ်းမိူင်းတႆးတႄႉတႄႉၵေႃႈ တႆးၵေႃႈ ဢမ်ႇပေႃးသူၼ်ၸႂ်ၵၼ် ၸိူဝ်းၵၼ်ၶိူဝ်းသင် ဢၼ်သူၼ်ၸႂ်ၵေႃႈမီးယူႇ ပေႃးသၢမ်ပုၼ်ႈမီးၼိုင်ႈပုၼ်ႈၵူၺ်း သူၼ်ၸႂ်လွင်ႈပွႆးၵမ်ႈၼမ်ၵူၺ်း။ တႆးႁဝ်းတႄႉ ၵႂႃႇယဝ်ႉ ဢမ်ႇဢွင်ႇယဝ်ႉ ၵၢၼ်တႆးႁဝ်းတႄႉ ႁဵတ်းၼႆတိၵ်းတိၵ်းတႄႉ ဢမ်ႇဢွင်ႇလႆႈယဝ်ႉ သေဝႃႈ။ ႁဝ်းလႆႈမႃးၽိတ်းၵၼ် မီးႁႅင်းမႃး ဢၼ်ၶႄႉမွၵ်ႈ တူဝ်တႄႉ ပေႃးၵုမ်းထိင်းဝဵင်းၶႄႉ သွင်သၢမ်ဝဵင်းၼႆႉ ႁဝ်းပေႃးမႃးၽိတ်းၵၼ်ၼႃႇ။ တူဝ်တႄႉမီးႁႅင်း တူဝ်တႄႉၵုမ်းၵမ်လႆႈ သွင်သၢမ်ဝဵင်းၼႆႉ ႁဝ်းပေႃးမႃးႁိမ်ၵၼ်ၼႃႇ ပေႃးယုဢႃႇၼႃႇ ပူၵ်းႁူဝ်မႃးၼႄၵၼ်ၼႃႇ တႆးႁဝ်း။ တင်းပွတ်းၸၢၼ်းၵေႃႈ ၶဝ်ၶတ်းၸႂ်လၢတ်ႈတၢၼ်ႇႁိုဝ်ၵေႃႈ ၵူၼ်းမိူင်းတႆးၵေႃႈ ဢမ်ႇပွင်ႇၸႂ်။ ၶဝ်တင်းပွတ်းၸၢၼ်းၵေႃႈ ဢၼ်သုမ်းပၼ်ၶူဝ်းၶဵဝ်ၵႂႃႇၼၼ်ႉၵေႃႈ မၼ်းပဵၼ်သိုၵ်းတႆးၶႃႈၵူၺ်း။ ၵဝ်ယဝ်ႉႁေလႄႈ ပႄႇၵဝ်ယဝ်ႉ။ ဢၼ်ႁဝ်းၶႃႈလူဝ်ႇၵႂႃႇၼၼ်ႉၼႃႇ တီႈပွတ်းၸၢၼ်းၵေႃႈ မၼ်းၵႂၢင်ႈၼႃႇ။ ဢၼ်လူဝ်ႇၵႂႃႇ မိူင်းပၢႆး ၽႆႇၶုၼ် သီႇသႅင်ႇ ပၢင်လွင်းၼႆႉ သိုၵ်းတႆးပႆႇႁွတ်ႈပႆႇထိုင် တင်းသီႇၵိပ်ႇၶဝ် တင်းၼွင်ဢိၼ်းလေး ၸိူဝ်းၼႆႉ။ ယွၼ်ႉၼႆ ၸဝ်ႈသိုၵ်းၶဝ် ၶတ်းၸႂ်ၵႂႃႇတၢင်းၼၼ်ႉၶႃႈ။ ဢၼ်တီႈသိုၵ်းတႆးႁဝ်းမီးၵေႃႈ ပၼ်သိုၵ်းတႆးၶႃႈယူႇသေလႄႈ ဢၼ်တၢင်းပွတ်းႁွင်ႇၼႆႉ တၢင်းမိူင်းၵိုင် လႆႈၶႃႈ ၵုၼ်ပွၼ် သၼ်ၼိၼ်း ၸိူဝ်းၼႆႉၼႆႉ ၶဝ်ဝႃႈၼႆ။ ၵူၼ်းမိူင်းတႆးႁဝ်း ၸိူဝ်းၵေႃႈယူႇမိူင်းထႆးၵေႃႈ သမ်ႉဢမ်ႇႁၼ်လီၸွမ်း ႁႂ်ႈတႆးႁဝ်းၽိတ်းၵၼ်တိၵ်းတိၵ်း။ ၶႃႈႁဝ်းလၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈၶႃႈႁဝ်း ၶႂ်ႈႁၼ်တႆး ဢမ်ႇၸႂ်ႈ ၶႃႈဢမ်ႇၶႂ်ႈႁၼ်တႆးႁဝ်းၽိတ်းၵၼ်ၼႃႇ ဢမ်ႇၶႂ်ႈႁၼ်တႆးႁဝ်းယီႈၵၼ်ၶိုၼ်းၼႃႇ။ ၵွပ်ႈၼၼ် ႁဝ်းလူဝ်ႇပၼ်ပုၼ်ႈၽွၼ်းၵၼ်ၼႃႇ။ ႁဝ်းလူဝ်ႇပၼ်ပုၼ်ႈၽွၼ်းၵၼ် တၢင်းႁွင်ႇၼႆႉ ၶူဝ်းၶဵဝ်ႁဵတ်းလႆႈဢမ်ႇလႆႈၵေႃႈ ဝႆႉၵမ်းၼိုင်ႈ၊ တၢင်းၸၢၼ်းၶူဝ်းလၢႆးႁဵတ်းလႆႈဢမ်ႇလႆႈ ဝႆႉၵမ်းၼိုင်ႈ။ ၵူၺ်းၵႃႈ ယွၼ်းႁႂ်ႈႁဝ်းပီႈၼွင်ႉ ယႃႇပေၽိတ်းပေတိုၵ်းပေယီႈၵၼ်ၼႃႇ။ လၢတ်ႈၵၼ်လီလီၵေႃႈ ဢမ်ႇထွမ်ႇ။ ၼေႃႈ တၢင်းဢွၵ်ႇၶူင်းၵေႃႈ ႁဝ်းၶႃႈလူဝ်ႇလႆႈၵုမ်းထိင်း တင်းၼမ်တင်းလၢႆ ပႆႇလွတ်ႈလႅဝ်းလႆႈသေဝဵင်းၼႆႉ ပဵၼ်ဢွၵ်ႇၶူင်းၵေႃႈ သိုၵ်းတႆးတေပႆႇၵုမ်းၵမ်လႆႈသေဝဵင်း။ ၼႆႉၼႃႇ ႁဝ်းတေမႃးၽိတ်းၵၼ်ၸွမ်းလၢႆးၶႃႈဝႃႈ လၢႆးၵႃႈမႃး ၵုၼ်ပွၼ်သၼ်ၼႆႉၼႃႇ တင်းလွႆလႅမ်ပၢင်လူင်ဢႃႈ တီႈပွင်ႇလွင်ႈသင် ၵူၼ်းသိုၵ်းၶူဝ်းလၢႆးၵေႃႈ သူပေႃးဢမ်ႇပွင်ႇၸႂ်ႁႃႉ သူပေႃးဢမ်ႇပွင်ႇၸႂ်ႁႃႉ သူတေၽိတ်းၵၼ်ႁဵတ်းသင်ၼၼ်ႉ။ ၶူဝ်းၶဵဝ်ယူႇလႂ်ၵေႃႈ ပဵၼ်ၶူဝ်းၶဵဝ်ယူႇယဝ်ႉလႄႈ။ ယဝ်ႉဝၼ်းမိူဝ်ႈၼၼ်ႉ တီႈၶူဝ်းလၢႆးႁဵတ်း ဝၼ်းမိူဝ်ႈၼၼ်ႉ ၶူဝ်းလၢႆးႁဵတ်းၼႆႉ လၢႆးတီႈမူၺ်ႉမိူင်းတႆးႁဝ်း ၶူဝ်းလၢႆးႁဵတ်းဝၼ်းမိူဝ်ႈၼၼ်ႉ ႁဵတ်းႁိုဝ်လႃႇ ၵႂႃႇသေႃႇသူၼ်းၼႆႉ ၵူၼ်းမိူင်းႁဵတ်းၵၢၼ်ပၼ်ၶဝ်ၼၼ်ႉ ပေႃးဝႃႈၵူၼ်းမိူင်းၼၼ်ႉ ထုၵ်ႇၺႃးသိုၵ်း SSA ၺွပ်းလႆႈ ၵူၼ်းမိူင်းသမ်ႉဢမ်ႇႁတ်းယူႇ ၵူၼ်းမိူင်းဢွၼ်ၵၼ်ပၢႆႈ။ ပေႃးၵူၼ်းမိူင်းဢွၼ်ၵၼ်ပၢႆႈ ၼႃႈတီႈၼၼ်ႉ တေၵဵပ်းသိုၵ်းၵၼ်လႄႈ မႃးပဵၼ်သိုၵ်းတႆးႁဝ်း၊ တေၵဵပ်းသိုၵ်းၵၼ်မႃးပဵၼ်ၼႃႈတီႈသိုၵ်းတႆးႁဝ်း၊ တေၵဵပ်းသိုၵ်းၵၼ်မႃးၵုမ်းၵမ်ၼႃႈတီႈသိုၵ်းတႆးႁဝ်း။ ၸဝ်ႈသိုၵ်းၵေႃႈ ၶတ်းၸႂ်ႁႃလွၵ်းလၢႆးၽႅၼ်ၵၼ် လိုပ်ႈၵူၼ်းဝၢၼ်ႈၵူၼ်းမိူင်းတိၵ်း သၢင်ႈပၼ်ႁႃ ႁႂ်ႈၵူၼ်းမိူင်းယုမ်ႇလႆႈၼႃႈတီႈၶူဝ်းၶဵဝ်။ ဢူဝ်း ၽႅၼ်ၵၼ်ၼႆႉ ယၢၵ်ႈၵၼ်ၵူၺ်းလူင်၊ ၽႅၼ်ၵၼ်ၼႆႉ ယၢၵ်ႈၵၼ်ၵူၺ်းလူင်။ တႅၼ်းတီႈဝႃႈ ၵေႃႈယွၼ်ႉမၼ်းၼႆႉ ၶူဝ်းၶဵဝ်တိုၵ်းလႆႈ တိုၵ်းလႆႈ ႁဝ်းပီႈၼွင်ႉၽိတ်းၵၼ် ႁဝ်းလူဝ်ႇၵိုတ်းယင်ႉမူတ်းၼႆ မိူင်းႁဝ်းၼႆႉ တေၵႂႃႇတႄႉ။ တႅၼ်းတီႈႁဝ်းလူဝ်ႇၵိုတ်းယင်ႉႁေ ႁဝ်းဢမ်ႇလူဝ်ႇလႆႈၵႂႃႇသုၵ်ႉသၵ်ႉၶိုၼ်း ၼႃႈတီႈၶူဝ်းၶဵဝ်ဢႃႈ။ ဢၼ်ၶဝ်တိုၵ်းလႆႈပၼ် ၶဝ်တိုၵ်းလႆႈႁေ ဢၼ်ႁဝ်းတိုၵ်ႉၵိုတ်းတိုၵ်းယူႇၼႆႉ တေပူၵ်းပွင်တီႈၼႆႈႁေ တေၶတ်းၸႂ်ထူဝ်းသိုၵ်းၵႂႃႇတီႈၼႃႈတီႈ တီႈသိုၵ်းတႆး ဢမ်ႇပႆႇႁွတ်ႈပႆႇထိုင်ၼႆ တႅၼ်းတီႈတေလႆႈဝူၼ်ႉပၼ်ၵၼ် ၸိူင်ႉၼႆၵေႃႈ ဢမ်ႇၸႂ်ႈ။ ႁဝ်းတေမိူဝ်းၶိုၼ်းၼေႃႈ ၼႃႈတီႈႁူၵ်းႁဝ်း ၼႃႈတီႈမိူင်းၵိုင် ႁဝ်းတေမိူဝ်းၶိုၼ်းၼေႃႈ ၼႃႈတီႈၸဵတ်းႁဝ်း ႁဝ်းတေမိူဝ်းၶိုၼ်းၼေႃႈ။ ဢူၺ်းၼေႃႈ တၢင်းလႂ်ၵေႃႈ ႁဝ်းပႆႇၵုမ်းထိင်းလႆႈသေတီႈ ပီႈၼွင်ႉတႆးဢိူၺ်း။ ၶူဝ်းလၢႆးၵေႃႈ ပႆႇၵုမ်းၵမ်လႆႈ၊ ၶူဝ်းၶဵဝ်ပႆႇၵုမ်းၵမ်လႆႈ၊ ဝၼ်းမိူဝ်ႈၼႆႉ ပိူၼ်ႈၵေႃႈၵုမ်းၵမ်ႁဝ်းမႃး တီႈဝၼ်းမိူဝ်ႈၼႆႉ။ ၵေႃႈၼႆၼေႃႈ ႁဝ်းၶိုၼ်းၺႃးၵၼ်ၼေႃႈ၊ လၢတ်ႈၵေႃႈလၢတ်ႈမႃးၵေႃႈ ၶဝ်ႈႁူဝ်ၶႆႈၼႃႇႁႄႉ။